ၼႆႉၵေႃႈ ပဵၼ်ယူႇၼႂ်းၶၢဝ်းတၢင်းသႃႇသၼႃႇ 2564 တၵ်းၼီႈပီမိူင်း 1382ၶု မႅၼ်ႈၼႂ်းႁေႇမၼ်ႇတဢုတု ၶၢဝ်းၵတ်း လိူၼ်သီႇမႂ်ႇၸိုၼ်ႈ ၶိုၼ်ႈလႆႈမႃးယဝ်ႉ 4 ဝၼ်း တၼ်းၸေႇၵႃႈၼႆႉ မိူဝ်ႈၼႆႉ တၢင်းမိူင်းထႆး မႅၼ်ႈတၼ်းဝၼ်း တၼင်းၵရႃႇ ဝႃႈဝၼ်းၸၼ် ၵေႃႈလႆႈမႃးႁူပ်ႉမႃးထူပ်း ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆး ထႅင်ႈဝၼ်းၼိုင်ႈ ပဵၼ်ယၢမ်းၵတ်းယၢမ်းယဵၼ် ပုၼ်ႈတႃႇႁဝ်းႁႃးသြႃႇတၵႃႇ တေလႆႈထွမ်ႇလႆႈငိၼ်း ၼမ်ႉထမ်းၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈႁဝ်း တေလႆႈၽႄႈထႃႈၽႃႇႁွမ်ပႃႇရမီႇ မႃးၼႂ်းၶၢဝ်းတၢင်း သီႇသင်ႇၶေႇပၢႆသႅၼ်ၵမ်ႇၽႃႇ ထိုင်လႆႈပဵၼ်ပုတ်ႉထၽြႃးပဵၼ်ၸဝ်ႈ ႁူႉႁၼ်ၸႂ်ၽီ ၸႂ်သၢင်ႇ ၸႂ်သတ်း ၸႂ်ၵူၼ်း တင်းလၢႆသေ မီးၸႂ်မဵတ်ႉတႃႇၵရုၼႃႇ ဢဵတ်းလူ ၸႅၵ်ႇၽႄဝႆႉပၼ် မဵတ်ႉတႃႇၶွင်လီ ၵိုၵ်းၵပ်းၸပ်းဝႆႉ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ႁႂ်ႈပေႃးပဵၼ်ယႃလီ တႃႇတေသုၵ်ႈသီ ယေႃးၵႃႇ ၸႂ်ၶုၼ်ႇသဝ်ႈဝဝ်းလမ် ဢၼ်ၵိုၵ်းၵပ်းၸပ်းယူႇ ၼႂ်းမၢၵ်ႇႁူဝ်ၸႂ် သတ်ႉတဝႃႇတင်းလၢႆ ဢၼ်မီးယူႇၼႂ်းလေႃးၵၼႆႉ တင်းသဵင်ႈၼႆႉၼၼ်ႉ ပုတ်ႉထၽြႃးပဵၼ်ၸဝ်ႈ တေဝႃႈ ထမ်ႇမတြႃး တေႃႇၶမ်းၸဝ်ႈသေ ဢၢပ်ႈၼႃႈဝႆႉ ႁႂ်ႈတၢင်တူဝ် ပုတ်ႉထၽြႃးပဵၼ်ၸဝ်ႈ 84,000 တူၼ် ၼႆၼၼ်ႉ ဢဝ်ၵိုၵ်းၵပ်းၸပ်းဝႆႉ ၼႂ်းသႃႇသၼႃႇၵႂၢမ်းသွၼ်ၶွင် ပုတ်ႉထၽြႃးပဵၼ်ၸဝ်ႈ။ ပီၼႆႉၵေႃႈ လႆႈႁွတ်ႈထိုင်မႃး သႃႇသၼႃႇ 64 ယဝ်ႉလႄႈ ၼႂ်းၵႃႈ သႃႇသၼႃႇ 500 ပီမိူင်းၼၼ်ႉ ၵေႃႈတူၵ်းၶိုင်ႈလိူဝ်လိူဝ်ယဝ်ႉၼႆ ပုတ်ႉထၽြႃးပဵၼ်ၸဝ်ႈ ၵေႃႈပဵၼ်တၢင်းမႆႈၸႂ်ၼႂ်းၸုမ်းၸိူဝ်းႁဝ်းဝႃႈ သြႃႇတၵႃႇတင်းလၢႆ မိူဝ်ႈပုတ်ႉထၽြႃးပဵၼ်ၸဝ်ႈ ၸမ်တေၶဝ်ႈၸၢမ်ႇသူၼ်မၢၵ်ႇႁၢၵ်ႈၶမ်း ၽၢတ်ႇႁဝ်းဝႃႈ သြႃႇတၵႃႇ ၶဝ်ႈၸၢမ်ႇ ၼိပ်ႉပၢၼ်ႇ မိူင်းၵတ်းမိူင်းယဵၼ်ၼၼ်ႉ ၽြႃးပဵၼ်ၸဝ်ႈႁဝ်းၵေႃႈ မႆႈၸႂ် ၼိူဝ်သတ်ႉတဝႃႇတင်းလၢႆ ၸူဝ်ႈယင်းပႆႇလႆႈ ႁူႉႁၼ် ၼမ်ႉၸဵမ်းဢရသႃႇ မင်ႇၵလႃႇလီလူင် ႁူင်ႁၢင်ႈ တႃႇတေသုၵ်ႈလၢင်ႉ ၼမ်ႉၸႂ်ၶုၼ်ႇသဝ်ႈဝဝ်းလမ် သတ်ႉတဝႃႇတင်းလၢႆၼၼ်ႉၼႆ ၽြႃးပဵၼ်ၸဝ်ႈၵေႃႈ လႆႈငိၼ်းဢီးလူမႆႈၸႂ်သေ ၸင်ႇဢၢပ်ႈၼႃႈထႃႈဝႆႉ ၼမ်ႉထမ်းၵႂၢမ်းသွၼ် ယႃႇလီသေဝႃႈ ဢၢပ်ႈၼႃႈဝႆႉ 500 ပီမိူင်း တႃႇႁႂ်ႈဝႃႈ သြႃႇတၵႃႇ ၸိူဝ်းပႃႇရမီႇလဵၵ်ႉၵႄႇ ဢေႇမၢင်ပၢၼ်ၵႂၢင်ႈ တင်းလၢႆ ႁႂ်ႈလႆႈထွမ်ႇ ႁႂ်ႈလႆႈငိၼ်း ႁႂ်ႈလႆႈႁူႉ ႁႂ်ႈလႆႈၵိၼ် လူၺ်ႈဢရသႃႇ ဢၼ်ၵိုၵ်းၵပ်း ၸပ်းဝႆႉယူႇ ၼႂ်းသႃႇသၼႃႇၵႂၢမ်းသွၼ်ၽြႃးပဵၼ်ၸဝ်ႈ ႁႂ်ႈသတ်ႉတဝႃႇတင်းလၢႆ ပေႃးၸၢင်ႈလႆႈဢဝ်လၢင်ႉသုၵ်ႈသီ ၶႂ်ႈၶၢၼ်ႇၵိလေႇသႃႇ ပုၼ်ႈတႃႇႁဝ်း ၸႃႇတၵႃႇတင်းလၢႆ ဢၼ်ၵိုၵ်းၶၢင်ႉယူႇ ဝၢႆးလင်ဝၢႆးလိုၼ်းၼၼ်ႉၼႆလႄႈ ၽြႃးပဵၼ်ၸဝ်ႈ ၸင်ႇဢၢပ်ႈၼႃႈဝႆႉ သႃႇသၼႃႇ 5000 ပီမိူင်း မိူၼ်ၼင်ႇလႆႈငိၼ်းၵၼ် လႆႈႁၼ် လႆႈႁူပ်ႉလႆႈထူပ်း ယူႇယၢမ်းလဵဝ်။ ၵွပ်ႈပိူဝ်ႈၼၼ်လႄႈ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼၼ်ႉ တႃႇတေလႆႈႁူပ်ႉထူပ်းၺႃး ၵေႃႈပဵၼ်ယၢပ်ႇ ႁၼ်ယၢပ်ႇထူပ်းယၢပ်ႇၼႆႉ ၸိူဝ်းပိူၼ်ႈၵၢမ်ႇလီ ပိူၼ်ႈမီးၵုသူဝ်ႇၵၢမ်ႇ ဢၵျွင်းဝၼ်းလင် ပုပ်ႉပေႇ ၸ ၵတပုၺ်ႇၺတႃႇ သေႁွင်ႉ ဢၵျွင်းပိူၼ်ႈ လႆႈသွၼ်ႉထၢပ်ႈႁွင်ႉမၼ်းမႃး ပီယၢဝ်းၶၢဝ်းႁိုင်ၼၼ်ႉၵေႃႈ ပိူၼ်ႈလႆႈသုတ်းၵိၼ်ဢရသႃႇ ၼမ်ႉထမ်းၵႂၢမ်းသွၼ် ယႃလီ ဢၼ်မီးၵႃႈၶၼ် တေလႆႈပူၼ်ႉဢွၵ်ႇၼႂ်းသမ်ႇသရႃႇ ၽူႈတုၵ်ႉၶ လေႃးၵ ၶၢၼ်ၸႂ်လူင်ၼၼ်ႉ လႆႈၶဝ်ႈသူႇၼိပ်ႉပၢၼ်ႇ ၸွမ်းၵေႃႈ တႅင်ႇတေႃႇ ပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၵေႃႈ မီးယႂ်ႇမီးၼမ်ယူႇ ၸိူဝ်းဢၼ်ဢမ်ႇလႆႈသုတ်းၵိၼ်ဢရသႃႇ ၼမ်ႉၸဵမ်ထမ်း ၵႂၢမ်းသွၼ်ၶွင်ပုတ်ႉထ ၽြႃးပဵၼ်ၸဝ်ႈ ဢၼ်ၵိုၵ်းၶၢင်ႉဝႆႉယူႇၼႂ်းလေႃးၵတင်းလၢႆ ၼႆၵေႃႈ မီးယႂ်ႇမီးၼမ်ၼႆ။ ၵွပ်ႈပိူဝ်ႈၼၼ်လႄႈ သတ်ႉတဝႃႇၵမ်ႇၸွင်ႇတင်းလၢႆ ဢၼ်ၵိုၵ်းၶၢင်ႉယူႇ ဝၢႆးလင်ဝၢႆးလိုၼ်းၼၼ်ႉ ပဵၼ်ဢၼ် ယိၼ်းဢီးလူ မဵတ်ႉတႃႇ ယႂ်ႇႁႅင်းသေ ၸင်ႇဢဝ်တင်းယႃလီ ယၢမ်းထမ်း ဢၢပ်ႈၼႃႈပၼ်ႁဝ်းႁႃး ၸႃႇတၵႃႇတင်းလၢႆ ႁႂ်ႈလႆႈထွမ်ႇ ႁႂ်ႈလႆႈငိၼ်း ထႅင်ႈဝၼ်းၼိုင်ႈၼႆ။ ၵွပ်ႈပိူဝ်ႈၼႆ ဝၼ်းမိူဝ်ႈၼႆႉၵေႃႈ ယိၼ်းႁူမ်ၸူမ်းသႃႇထု ဢဝ်ၵုင်ႇဢဝ်မုၼ်ၸွမ်း ပေႃႈမႄႈဢွၵ်ႇတၵႃႇၶုၼ်ၼၢင်း ၸိူဝ်းမီးၸႂ်ၸေႇတၼႃႇ သတ်ႉထႃႇ ထွမ်ႇငိၼ်း လိၼ်းထမ်းၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်း တီႈႁူင်းပွႆႇသဵင် လွႆလေႃႇ ဝတ်ႉပၢၵ်ႇတၢင်းၸရိူၼ်း တီႈတူၼ်ၶူးသြႃႇၸဝ်ႈႁဝ်း ၽြႃးၶူးဢၽိဝတၼဝိၵရမ် ႁိုဝ်ဝႃႈ တူႇပီႇပၼ်ႇယုင်ႇႁဝ်း လႆႈမီးၸႂ်မဵတ်ႉတႃႇ ဢဵတ်းလူၼိူဝ်ႁဝ်းၸဝ်ႈၶႃႈ ယိင်းၸၢႆးတင်းလၢႆ လုၵ်ႉမႃးတႄႇမိူဝ်ႈၸဝ်ႉၸဝ်ႉသေ လႆႈဢဝ် ၼမ်ႉထမ်းၵႂၢမ်းသွၼ်ထမ်ႇမ ယႃလီ ဢၼ်မီးၵႃႈၶၼ်ၼၼ်ႉ ယူတ်းယႃလၢင်ႉသုၵ်ႈပၼ်ႁဝ်းႁႃး ၸႃႇတၵႃႇယူႇ ၵူႈဝၼ်း ၵူႈဝၼ်း။ ၵေႃႈဢၼ်ၼႆႉၵေႃႈ ပေႃးဢမ်ႇမီး ထႃႈၸႂ်ႁၵ်ႉသႃႇသၼႃႇပုတ်ႉထ ၼမ်ႉထမ်းၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်းၵေႃႈ ဢလူဝ်ႇလူဝ်ႇ တေပဵၼ်လႆႈ ၵေႃႈပဵၼ်ယၢပ်ႇ မီးယၢပ်ႇ ႁၼ်ယၢပ်ႇတႄႉတႄႉၼႆ။ ၵွပ်ႈပိူဝ်ႈၼၼ်လႄႈ ၵမ်းဢွၼ်တၢင်းသုတ်းၵေႃႈ မုၼ်သၢင်ၸဝ်ႈယိၼ်း ၶွပ်ႈၸႂ်ဢဝ်ၵုင်ႇဢဝ်မုၼ် ၸွမ်းတူၼ်တူဝ်သြႃႇၸဝ်ႈႁဝ်း ၸဝ်ႈၽြႃးၶူးဢၽိဝတၼဝိၵရမ် ႁိုဝ်ဝႃႈ တူႇပီႇပၼ်ႇယုင်ႇႁဝ်း တေလႆႈဢဝ်မဵတ်ႉတႃႇယိုၼ်ႈပၼ်မႃး တင်းမူႇပီႈၼွင်ႉ ထွမ်ႇငိၼ်း ၼမ်ႉထမ်းၵႂၢမ်းသွၼ် ၽႃႇသႃႇၵႂၢမ်းတႆး ႁႂ်ႈၽူႈလႂ် ၵဵပ်းဢဝ်မိူဝ်းၸႂ်ႉမိူဝ်းတိုဝ်းၵႂႃႇပဵၼ် ယႃႇလီၸီႇဝ သုၵ်ႈလၢင်ႉၼႂ်းမၢၵ်ႇႁူဝ်ၸႂ်ႁဝ်းႁႃး ၸႃႇတၵႃႇ ႁႂ်ႈလႆႈၵတ်း ႁႂ်ႈလႆႈယဵၼ် ၵႃႈၼႂ်းသမ်ႇသရႃႇလေႃးၵ ႁႂ်ႈၽူႈႁူႉႁၼ် ဢရသႃႇထမ်ႇမ ၼမ်ႉထမ်းၵႂၢမ်းသွၼ် ၽြႃးပဵၼ်ၸဝ်ႈ ၼႆၼၼ်ႉ။ ၵွပ်ႈပိူဝ်ႈၼၼ် ၵေႃႈမိူဝ်ႈပူၼ်ႉမႃး မိူဝ်ႈဝၼ်းၸၼ် ပူၼ်ႉၼႆႉၵေႃႈ ယွၼ်ႉပိူဝ်ႈဝႃႈ လႆႈႁဵတ်းၵၢၼ် လၢႆဢၼ်လၢႆမဵဝ်း ယႃႇဢဝ်လိုမ်းၵႂႃႇပႅတ်ႈဢိတ်းၼိုင်ႈၵေႃႈ ပဵၼ်တွင်ႈပၢၼ်ႇ ၸွမ်းပေႃႈမႄႈတၵႃႇ ၸိူဝ်းပိူၼ်ႈမုင်ႈမွင်း လႆႈထွမ်ႇငိၼ်းသဵင် ထမ်ႇမၵႂၢမ်းသွၼ် ၽႃႇသႃႇတၢင်းတႆးၼႆႉ ႁဵၼ်းတွင်ႈပၢၼ်ႇဢိတ်းၼိုင်ႈ ပေႃးဝႃႈလူင်လိုမ်းၵႂႃႇပႅတ်ႈၵေႃႈ ဢမ်ႇပဵၼ်ၼေႃႈ။ တႄႉၵေႃႈ တၢင်းလူင်တၢင်းလိုမ်းၵူၼ်းႁဝ်းၵေႃႈ မၼ်းၵေႃႈယူႇၵိုၵ်းၵပ်းၸပ်းႁၢင်ႈၸပ်းတူဝ်။ ပေႃးဝႃႈဢသၢၵ်ႈၵေႇယႂ်ႇထဝ်ႈမႃးၵေႃႈ တေမီးတၢင်းလူင်လိုမ်း ၼမ်မႃးလိူဝ်ၵဝ်ႇ ၵေႃႈၸၢင်ႈပဵၼ်လႆႈၼႄ။ ၵွပ်ႈပိူဝ်ႈၼၼ် ဢမ်ႇပဵၼ်သင် မိူဝ်ႈပူၼ်ႉၵေႃႈ ႁႂ်ႈပူၼ်ႉၵႂႃႇသေ တင်ႈတႄႇၼႆႉ ၼင်ႇႁိုဝ်လႄႈ တၢင်းလူင်လိုမ်းၼၼ်ႉ တေမဝ်မၢင် တေလႆႈၵႄႈ ၵၢၼ်ၼႆႉၵေႃႈ တေၶတ်းၸႂ်ႁႂ်ႈလႆႈ ဢဝ်ၼမ်ႉထမ်းၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈႁဝ်း ပဵၼ်ယႃႈလီဢၼ်ၵတ်းလိူဝ် ၼႂ်းလေႃးၵတင်းလၢႆၼၼ်ႉ ၵေႃႈတေဢဝ်မႃးၽၢၵ်ႇတွၼ်ႈပၼ် ပေႃႈမႄႈဢွၵ်ႇတၵႃႇ ၵူၼ်းၼၢင်းယိင်းၸၢႆးတင်းလၢႆႁဝ်းၶဝ် တေပဵၼ်လႆႈယူႇ ၵူႈဝၼ်းၸၢၼ်းၼႆႉ ၸင်ႇဝႃႈ ထၢတ်ႈလူင်သီႇပႃး ငီႇၺုတ်ႈၵၼ် ဢၼ်မီးလွင်ႈ လႆႈၶွင်ႉၶမ် ဢၼ်ၼိုင်ႈၼႆႉၵေႃႈ တေၶတ်းၸႂ် ႁႂ်ႈလႆႈ ဢဝ်မႃးၸႅၵ်ႇ သူင်ႇႁွတ်ႈပၼ်ထိုင် ပေႃႈမႄႈဢွၵ်ႇတၵႃႇ ၵူၼ်းၼၢင်းယိင်းၸၢႆးတင်းလၢႆႁဝ်းၶဝ်ယူႇၼႆၼၼ်ႉ ငိၼ်းလီၼႃႇ ဝၼ်းမိူဝ်ႈၼႆႉၵေႃႈ ပဵၼ်ယၢမ်းၵတ်းယၢမ်းယဵၼ် ယၢမ်းၸဝ်ႉထႅင်ႈဝၼ်းၼိုင်ႈ မုၼ်ၸၢင်းၸဝ်ႈၵေႃႈ တေလႆႈမီး ၶေႃႈမဵတ်ႉတႃႇထမ်ႇမ ၼမ်ႉထမ်းၵႂၢမ်းသွၼ်ဢၼ်လီ တေဢဝ်မႃးၽၢၵ်ႇတွၼ်ႈပၼ် ပေႃႈမႄႈဢွၵ်ႇတၵႃႇႁဝ်းၶဝ် ဝၼ်းမိူဝ်ႈၼႆႉၵေႃႈ တေဢဝ် ၼမ်ႉထမ်းၵႂၢမ်းသွၼ် ၸႃႇတၵသိုၵ်းပိုၼ်း လွင်ႈသထေးလူင် မိၼ်ႇတိၵသထေး တေလႆႈပဵၼ်သထေးလူင် ထွၵ်ႈပၢမ်းၵၢင်ထႅမ်သၼႃႇ ပုတ်ႉထၵမ်ႇၽႃႇပဵၼ်ၸဝ်ႈၼၼ်ႉ ဢဝ်မႃးတေႃႇတႆႇၶႆႈၼႄ ႁႂ်ႈပေႃႈမႄႈဢွၵ်ႇတၵႃႇႁဝ်းၶဝ်တင်းလၢႆ လႆႈႁူႉလႆႈငိၼ်းၵၼ်။ ပိူၼ်ႈလႆႈပဵၼ်သထေးမႃး တႃႇမၵ်ႉတႃႇမီး တႃႇႁဵတ်းတႃႇႁႃ ၼၼ်ႉပိူၼ်ႈမီးဢၵျၢင်ႉသလိၵ်ႈ တႃႇလွင်ႈယူႇပိူင်ၵိၼ်ၸိူင်ႉႁိုဝ် ႁႂ်ႈပေႃးလႆႈမီးငိုၼ်းမီးတွင်း ႁႂ်ႈပေႃးလႆႈမီး ၸေႇတၼႃႇသတ်ႉထႃႇတြႃး ယူႇသၢင်ႈၵိၼ်သဝ်းၵႃႈ ၼႂ်းလေႃးၵတင်းလၢႆ တေလႆႈပဵၼ်ၸိူင်ႉႁိုဝ်။ ၵၢင်ၸႂ်ၽူႈၵူၼ်းလီလႄႈ ၵၢင်ၸႂ်ၽူႈ ဢၵျၢင်ႉသလိၵ်ႈတႃႇဢမ်ႇလီၶဝ်ၸဝ်ႈ တေလႆႈၸႃႇၶႆႈယူႇသၢင်ႈ ပိူင်ႁိုဝ် မဵဝ်းႁိုဝ်ၼႆၼၼ်ႉ ႁႂ်ႈပေႃးလႆႈႁူႉ ၵဵပ်းၵႂႃႇဢဝ်ပဵၼ်တီႈမၢတ်ႈတီႈတွင်း။ ၸင်ႇဝႃႈ သတ်ႉတဝႃႇၵၢမ်ႇသွင်ႁဝ်းတင်းလၢႆၼၼ်ႉ ႁဝ်းတႃသွင်ၶွၼ်ႇတူၺ်းသေ တူၺ်းတၢင်းၽိတ်းပိူၼ်ႈၼၼ်ႉ မၼ်းတေႁၼ်ငၢႆႈၵႂႃႇ တီႈႁဝ်းတေဢဝ် တႃ 10 ၶွၼ်ႇ 20 ၶွၼ်ႇ တူၺ်းတၢင်းၽိတ်းတူဝ်ၵဝ်ႇၼၼ်ႉ တေၼၼ်ႉႁၼ်။ မၼ်းႁၼ်ယၢပ်ႇ မီးယၢပ်ႇတႄႉတႄႉဝႃႈ တႄႉတႄႉႁၼ်တၢင်းတူဝ်ၵဝ်ႇလႆႈၼၼ်ႉ ၵူၺ်းၸၢင်ႈမေႃ ပိုၼ်ၽၢဝ်ႇတၢင်းၽိတ်းပိူၼ်ႈ ပိူၼ်ႈပဵၼ်ၼၼ် ပိူၼ်ႈပဵၼ်ၼီႈ ပိူၼ်ႈဝႃႈ ၵႂၢမ်းတႆးႁဝ်းဝႃႈ တၢင်းၽိတ်းပိူၼ်ႈမီးတၢၼ်ႇမဵတ်ႉငႃး တၢင်းၽိတ်းႁႃးမီးတၢၼ်ႇမဵတ်ႉမၢၵ်ႇပၵ်း လူင်ၵေႃႈ ႁႃၶၢဝ်းယၢမ်းတႃႇတေႁူႉႁၼ်ၼၼ်ႉ မၼ်းယၢပ်ႇ ဢမ်ႇသူႈႁၼ်မၼ်း မၼ်းၸၢင်ႈပဵၼ်ၸိူင်ႉၼၼ်။ မၼ်းမိူၼ်ၼင်ႇၸိူင်ႉႁိုဝ် မိူၼ်ၼင်ႇပိူၼ်ႈဢဝ် ႁမ်ႈၽွင်ၼၼ်ႉသေ ၸၢင်ႈသိူင်ႇဢမ်ႇတၢင်းၽိတ်းၸဝ်ႈၵဝ်ႇယူႇ ၵူတ်းၵူတ်းငွၵ်းငွၵ်းၼၼ်ႉ ဢူဝ်ႈ မၼ်းၸၢင်ႈပဵၼ်လႆႈ ယွၼ်ႉပိူဝ်ႈလွင်ႈၵျွင်းလွင်ႈတၢင်းၸိူဝ်းၼၼ်ႉလႄႈ မိူၼ်ၼင်ႇ သထေးလူင် မိၼ်ႇတိၵသထေးၼၼ်ႉ ၵၢၼ်ၸႃႉဢဝ်ထမ်ႇမတေႇသၼႃႇတီႈ သုတသင်ႇဝိၸင်ႇၼၼ်ႉ ပဵၼ်ဢၵျွင်းလွင်ႈတၢင်းသေ ဢဝ်သင်ႇ ပွၼ်ႈသွၼ်ပၼ်ဝေႇၼေႇယသတ်ႉတဝႃႇတင်းလၢႆ မိူဝ်ႈပုတ်ႉထၽြႃးပဵၼ်ၸဝ်ႈယူႇသၢင်ႈၵိၼ်ႁဝ်း တီႈပႃႇမွၵ်ႇၶဝ်တႅၵ်ႇ တီႈႁိမ်းဝဵင်းၽတ်ႉတိယႃႉ ဢၼ်ၼၼ်ႉတေဢဝ်မႃးတေႃႇတႆႇၶႆႈၼႄ ပေႃႈမႄႈတၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ပေႃးလႆႈၵဵပ်းဢဝ်ၵႂႃႇပဵၼ် ၽွၼ်းလီ ယွၼ်ႉပိူဝ်ႈဝႃႈ ထမ်ႇမတြႃး ၼမ်ႉထမ်းၵႂၢမ်းသွၼ် တီႈပုတ်ႉထၽြႃးပဵၼ်ၸဝ်ႈႁေႃးဝႆႉၼၼ်ႉၵေႃႈ ပဵၼ်ၼမ်ႉထမ်းၵႂၢမ်းသွၼ် တီႈပုတ်ႉထၽြႃးပဵၼ်ၸဝ်ႈ လႆႈၶတ်းၸႂ်ၸႂ်ႁႅင်းမႃး လၢႆသႅၼ်ၵမ်ႇၽႃႇ လၢႆသႅၼ်ပႃႇရမီႇတင်းလၢႆလႄႈ ဢမ်ႇၸႂ်ႈၵႂၢမ်းသွၼ်ၶွင်မုၼ်ၸၢင်းၸဝ်ႈ။ ၵွပ်ႈပိူဝ်ႈၼၼ် သင်ဝႃႈမၼ်းပိူင်ႈမိတ်ႈၽိတ်း ပူၼ်ႉၵႂႃႇတီႈမၼ်းယုပ်ႈယွမ်း ပူၼ်ႉလိူဝ်ဢၼ်လႂ်ၼိုင်ႈၵေႃႈလီ ၵေႃႈပွႆႇၶႂၢင်းဝၢင်းပၼ်မုၼ်ၸၢင်းၸဝ်ႈသေ တီႈလႂ်လီၵေႃႈ ၵဵပ်းဢဝ်ပဵၼ်ယႃႈ တီႈတႃႇလၢင်ႉသီသုၵ်ႈ လိူတ်ႈဢူၵ်းမဝ်ႁူဝ်ၸႂ် ဢၵုသူဝ်ႇၵဝ်ႇသဝ်းဝေႃးလမ် ဢၼ်မီးယူႇၼႂ်းတူဝ်ၸႂ် ၸဝ်ႈတႃႇၼယိင်းၸၢႆးတင်းလၢႆၼၼ်ႉသေၵမ်းၼႆ။ ၵွပ်ႈပိူဝ်ႈၼၼ် ပုတ်ႉထၽြႃးပဵၼ်ၸဝ်ႈ မိူဝ်ႈၽၢႆႇသၢင်းၵျၢၼ်ႇ ပႆတၢင်းတီႈၼႂ်း တိူင်းဢင်ႇၵ တိူင်းဢုတ်ႉတရသေ ၵႅၼ်ႇၸဝ်ႈမုင်ႈလူႁၼ်လွင်ႈ သထေးလူင်မေႇတိၵ ၼၢႆးသထေးၸၼ်ႇတပတုင်ႇမႃႇၼႆႉ ၸိုဝ်ႈမႄႈမၼ်း။ လုၵ်ႈၸၢႆးသထေးၼၼ်ႉ တၼၼ်ႇၸယႃႇ လုၵ်ႈပႂ်ႉၼၢင်းမေး ႁွင်ႉဝႃႈ ၼၢင်းသုမၼတေႇဝီႇ ၵေႃႉပဵၼ်လၢၼ်ၼၢင်း သမ်ႉပဵၼ်ၼၢင်းဝိသႃႇၶႃႇ။ တင်းလုၵ်ႈၸၢင်ႉပုင်ႇၼႃႉ ၸိူဝ်းၶဝ်ႁူၵ်းၵေႃႉၼႆႉ ယွၼ်ႉပိူဝ်ႈဝႃႈ ၵုသူဝ်ႇၵၢမ်ႇတၢင်းလီ လႆႈႁဵတ်းသၢင်ႈဝႆႉလႄႈ တေလႆႈႁွတ်ႈထိုင် သေႃးတႃႇပတ်ႉတိၽလ ႁွင်ႉဝႃႈ သေႃးတႃႇၽူဝ်ႇ သေႃးတႃႇပတ်ႉတိၽူဝ်ႇ ၵႅၼ်ႇၸဝ်ႈ ႁူႉႁၼ် ၼမ်ႉၸႂ်ၶဝ်ၸဝ်ႈၸိူဝ်းၼၼ်ႉၼၼ်ႉလႄႈ ၸင်ႇလႆႈယုၵ်ႉတူဝ်ယေႃးၶိင်း တင်ႈတႄႇဝဵင်းၽတ်ႉတိယႃႇသေ သၢင်ႈတီႈသဝ်းယူႇတီႈပႃႇမွၵ်ႇ ၶဝ်တႅၵ်ႇၼႃႇ သေ တႃႇတေမႃးဢဝ်ၼမ်ႉထမ်းၵႂၢမ်းသွၼ် ဢွႆႇပွၼ်ႉ သွၼ်ပၼ်ႁႂ်ႈသထေးလူင်ၶဝ်တင်းလၢႆ ႁႂ်ႈလႆႈထွမ်ႇလႆႈငိၼ်း ႁႂ်ႈလႆႈသင်ႇဝေႇၵတြႃးၵႂႃႇၼႆ။ လွင်ႈသထေးလူင်မိၼ်တၵႃႉၼႆႉၸမ်ႉ တီႈတၢင်းလင်ႁိူၼ်းမၼ်းၼၼ်ႉ မီးႁၢင်ႈပေႉၶမ်းလူင် ဢၼ်ယႂ်ႇသုင် တၢၼ်ႇပၢၼ်ႇၸၢင်ႉဝႃႈ တၢင်းယႂ်ႇမၼ်းၼႃႇ တၢၼ်ႇၸၢင်ႉလူင် ပေႉတႄႉပေႉဝႃႈ မိူဝ်ႈလဵဝ်ၼႆႉ ပေႉၵေႃႈပႆတၢၼ်ႇလႂ်ၵေႃႈၼေႃႈ ဢၼ်ၼႆႉ တၢၼ်ႇၸၢင်ႉလူင်ဝႃႈ တၢၼ်ႇၸၢင်ႉလူင်ၵေႃႈ ဢမ်ႇတၢၼ်ႇ တၢၼ်ႇပူႇတၢၼ်ႇပၼ် တၢၼ်ႇဝူဝ်းတၢၼ်ႇၵႂၢႆး ၸိူဝ်းၼၼ်ႉၵေႃႈပဵၼ်လႆႈ မီးတၢင်းၼမ်သေ ၽူၼ်ဢွၵ်ႇ ပွၵ်ႈမႃးတၢင်းလင် ၵွင်လင်ၶဝ်ပေႃးသပ်းၵၼ်ယူႇ တၢင်းၵၢင်ပေႃးမီးပႅတ်ႇတိုင်ႇဝႃႈ။ ဢူဝ်ႈ တွၼ်ႈၼၼ်ႉၼႃႇ ႁၢင်ႈၸၢင်ႉႁၢင်ႈမူဝ်း ႁၢင်ႈ ၸိူဝ်းၼႆႉ ၸၢင်ႉၵႃႈႁၢင်ႈၸၢင်ႉႁၢင်ႈမႃႉႁၢင်ႈဝူဝ်းၼႆႉ ၼမ်မွၵ်ႈၵႃႈႁိုဝ်ၼိုင်ႈ တၢင်းၵႂၢင်ႈမၼ်း တေႃႈလႄႈ လုၵ်ႉမႃးမိူဝ်ႈၸဝ်ႉၶေႃးႁႅင်ႈဢိတ်း လင်ၼမ်ပေႃးမီး တၢင်းၵႂၢင်ႈမၼ်းပႅတ်ႇတိုင်ႇ ၼမ်ၵႃႈႁိုဝ်ၼေႃႈ။ တီႈသူပ်းႁၢင်ႈပေႉၼၼ်ႉ တီႈသူပ်းပေႉၶမ်းၼၼ်ႉၼႃႇ မီးဝႆႉမႆႉၵုၺ် ဢၼ်မီးႁၢင်ႈလီ ႁၢင်ႈသီႁႃႈယိူင်ႈ တဵမ်ပၢၵ်ႇ တဵမ်သူပ်းဝႆႉ။ သင်ၽႂ်မီးၸႂ်ၸေႇတၼႃႇ ၶႂ်ႈလႆႈၸိူင်ႉႁိုဝ်ၼႆ ၶႂ်ႈလႆႈထေႃးပတ်း ၼမ်ႉမၼ်းၼႃႇ ၼမ်ႉဢွႆႈ ၼမ်ႉၼူမ်း ၶူဝ်းၼုင်ႈတၢင်းမႂ်ႇ ငိုၼ်းၶမ်းၸိူဝ်းၼႆႉႁႃႉၼႆ မၼ်းၵေႃႈ ပူၼ်ႉဢွၵ်ႇမႃးတီႈသူပ်းပေႉၶမ်းလူင်ၼၼ်ႉ ပုၼ်ႈတႃႇၵူၼ်းၼႂ်းၸမ်ႇပူႇတီႇပႃႇတင်းသဵင်ႈ ပေႃးၵုမ်ႇလုမ်ႇထူၼ်ႈ ႁႂ်ႈလႆႈၵိၼ် ႁႂ်ႈလႆႈၸႂ်ႉ ႁႂ်ႈလႆႈတိုဝ်း ႁႂ်ႈလႆႈဢဝ်ၵိၼ်ဢဝ်ၼုင်ႈၵႂႃႇၼႆၼၼ်ႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈလႆႈဝႃႈ တီႈပေႉၶမ်းလူင်ၼၼ်ႉၼႃႇ တီႈယွင်ႈယေႃးဢၢမ်းတီႈတႄႉတၵႃႇၶဝ်ဝႃႈ တၢင်းမီးပၢၼ်ဢဝ်ဝႃႈ ၸႅတ်ႈတၵႃႇမိူဝ်ႈလဵဝ်ၼႆႉ ဢူဝ်ႈ မၼ်းလႆႈၸူမ်းၵႃႈႁိုဝ်ၼႃႇ။ တေႁဵတ်းၵၢၼ်ႁဵတ်းငၢၼ်းၼင်ႇလႃႈ လုၵ်ႉမႃးမိူဝ်ႈၸဝ်ႉၵေႃႈ တိၵ်းထၢၼ်ႇယွၼ်းသူးတွင်းဢဝ် ႁဵတ်းၼႆတိၵ်းတိၵ်း ၶႂ်ႈလႆႈသင် ၶႂ်ႈလႆႈၶူဝ်းၼုင်ႈတၢင်းဝႆႉ ၶႂ်ႈလႆႈငိုၼ်း ၶႂ်ႈလႆႈၶမ်း ၶႂ်ႈလႆႈၶဝ်ႈသၢၼ်ၼမ်ႉမၼ်း ၵေႃႈ ၵႂႃႇတိၵ်းထၢၼ်ႇယွၼ်းသူးတွင်းၼႆ လႆႈဢွၵ်ႇမႃးၵၼ်ၼႃႇ တိၵ်းတိၵ်းဢႃႉၼႃႇ။ မိူဝ်ႈလဵဝ်ၼႆႉ တေသူးတွင်း ၶႂ်ႈလႆႈလုၵ်ႈ ၶႂ်ႈလႆႈမေး ၶႂ်ႈလႆႈမေးၼွႆႉ ၶႂ်ႈလႆႈၽူဝ်ၼွႆႉ တေဝၢင်းၵၢၼ်ၽူႈမဵဝ်းၵေႃႈလႃႈ။ ယွၼ်ႉပိူဝ်ႈၼၼ် ႁဵတ်းသင်လႄႈ တီႈပေႉၶမ်း သူပ်းပေႉၶမ်းလူင်ၼၼ်ႉ ဢလူဝ်ႇလူဝ်ႇ တဵမ်ၶဝ်ႈသၢၼ် ၼမ်ႉမဵတ်ႉၼမ်ႉမၼ်း ၶူဝ်းၼုင်ႈတၢင်းဝႆႉ မၢၵ်ႇၵႅၼ်ႇဝႅၼ်ႁူ မွင်းၵူၺ်း ၶိူင်ႈၸႂ်ႉတၢင်းတိုဝ်းၼႆႉ ႁႂ်ႈလႆႈၽုတ်းဢွၵ်ႇမႃးလႆႈ မွၵ်ႈၵႃႈၼၼ်ႉၼိုင်ႈၼႆ။ ယွၼ်ႉပိူဝ်ႈဝႃႈ ၵၢမ်ႇသထေး တီႈလႆႈႁဵတ်းသၢင်ႈမႃး ၸၢတ်ႈၵွၼ်ႇဝႃႈ။ မိူဝ်ႈလဵဝ်ၼၼ်ႉၼႆႉ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈ ဝိပသ်သီၼၼ်ႉ ယင်းမီး ပေႃႈဢၢဝ် တင်းလၢၼ်သွင်ၵေႃႉ ၵေႃႉပဵၼ်ၸိုဝ်ႈဝႃႈ ဢဝေႇရေႃးၸ ၵေႃႉပဵၼ်လၢၼ်ၵေႃႈ ၸိုဝ်ႈမိူၼ်ၵၼ်ဝႃႈ ႁွင်ႉဝႃႈ ဢဝေႇရေႃးၸ မိူၼ်ၵၼ်။ ၵေႃႉပဵၼ်ပေႃႈဢၢဝ် မီးတၢင်းၶတ်းၸႂ် တႃႇတေႁဵတ်း ၵၼ်ႇထၵုတိ ၵျွင်းပုတ်ႉထၽြႃးပဵၼ်ၸဝ်ႈ ယူႇသဝ်း ဢၼ်ၼႆႉ ဢၼ်ၼႆႉၼႃႇ ပိူၼ်ႈလႆႈလူႇလႆႈတၢၼ်း ဝိႁၢၼ်ၵၢၼ်ၵျွင်း တလွပ်ႈသႃလႃး လၢႆဢၼ်လၢႆမဵဝ်း။ ၵေႃႉပဵၼ်လၢၼ် ဢဝေႇရေႃးၸၼၼ်ႉၵေႃႈ ၵႂႃႇၸူးပေႃႈဢၢဝ်မၼ်းသေ လၢတ်ႈဝႃႈ ပေႃႈဢၢဝ်ၶႃႈ ၶႂ်ႈႁူမ်ႈႁွမ်းပွင်ၸွမ်း ၶႂ်ႈလူႇၶႂ်ႈတၢၼ်းၸွမ်းပေႃႈဢၢဝ်ႁဝ်း ႁူမ်ႈၵၼ်ႁဵတ်းသၢင်ႈ ဝႃႈၼႆ။ ၵေႃႉပဵၼ်ပေႃႈဢၢဝ်ၶဝ် ၸင်ႇဝႃႈ ၵဝ်ဢမ်ႇၶႂ်ႈႁဵတ်းၸွမ်းၽႂ် မိူဝ်ႈဝႃးၼႃႇ၊ ၵဝ်ၶႂ်ႈႁဵတ်းႁင်းၵဝ်ၵူၺ်းဢေႃႈ။ ၼႆႉ ၵူၼ်းသထေး မိူဝ်ႈၵူႈပွၵ်ႈၼႆႉၼႃႇ ပိူၼ်ႈဝႃႈမီး ဢမ်ႇၶႂ်ႈႁူမ်ႈၸွမ်းၽႂ် မိူဝ်ႈပဵၼ်တႃႇၼၽႂ် မႃးႁူမ်ႈႁွမ်းၸွမ်းမၼ်း မႃးၶႂ်ႈလူႇၶႂ်ႈတၢၼ်း ၶႂ်ႈႁဵတ်းၵေႃႉလဵဝ် ဝႃႈၼႆ။ ပေႃးဝႃႈ ၵေႃႉပဵၼ်ပေႃႈဢၢဝ် ဢမ်ႇၽွမ်ႉ ဢမ်ႇပၼ်ႁူမ်ႈႁွမ်းလူႇတၢၼ်းၸွမ်း ပေႃးၼႆၸိုင် မၼ်းၸင်ႇဝႃႈ သင်မႂ်းႁဵတ်းသၢင်ႈ ၵၼ်ႇထၵုတိၼႆ တီႈၼၼ်ႈသမ်ႉ ထုၵ်ႇလီႁဵတ်း သႃလႃးသေ သပ်းသွၼ်ႉဝႆႉ ဢဝ်ၵိုၵ်းၵပ်းသပ်းဝႆႉၵေႃႈလီဢေႃႈ ဝႃႈၼႆ။ ႁႂ်ႈႁဵတ်းသႃလႃးထႅင်ႈ ဢၼ်ၼႆႉသေ ၸင်ႇႁႂ်ႈပိူၼ်ႈ ဢဝ်မႆႉၶိုဝ်ႈမႆႉ လုၵ်ႉတီႈၼႂ်းထိူၼ်ႇၼႂ်းၶိူဝ်း ၼႂ်းႁူၺ်ႈၼႂ်းလွႆႁေ ဢဝ်မႃး တင်ႈႁဵတ်းသၢင်ႈလူင် ဝိႁၢၼ်ၵုတိလူင် ၶွင်သထေးမိတိၵၼၼ်ႉ သမ်ႉၼိုင်ႈသမ်ႉဢဝ်ၶႅပ်း ႁွင်ႉဝႃႈၶႅပ်းမၢၵ်ႇၶမ်းၼၼ်ႉၼႃႇ ဢဝ်ၶႅပ်းၶမ်း ဢဝ်ၶမ်းလူင်မႃးဢုမ်ႈတွၵ်ႇ ၵႂႃႇၸွမ်းသဝ် ဢဝ်တႃး ႁိုဝ်ဝႃႈ ဢဝ်တွၵ်ႇၵႂႃႇၶမ်း မိူဝ်ႈၵူႈပွၵ်ႈ ႁဵတ်းႁႂ်ႈပဵၼ်ၶမ်း ၶႅပ်းၶမ်း ၶႅပ်းသင် ႁဵတ်းႁႂ်ႈမီးလႆႈၼႃႇ။ မိူင်းႁဝ်း ၶွင်ပၢၼ်ႁဝ်း မိူဝ်ႈလဵဝ်ၵေႃႈ ဢဝ် ပိူၼ်ႈဝႃႈ သဝ်ၶမ်းၼႆႉ တီႈသဝ်ၼိုင်ႈသမ်ႉ ဢဝ်ၶႅပ်းငိုၼ်းဝႃႈ ပဵၼ်ငိုၼ်းလၢႆလၢႆၼၼ်ႉၼႃႇ ဢဝ်တွၵ်ႇသႂ်ႇ တီႈသဝ်ၼၼ်ႉ ၵေႃႈပေႃးပဵၼ်ငိုၼ်းၵႂႃႇထႅင်ႈ တင်ႈတႄႇ တင်ႈသဝ် ထႅင်ႈသဝ်ၼိုင်ႈသမ်ႉ ဢဝ် ရတၼႃႇ ၼႆႉၵေႃႈ ဢဝ်မႃးၸီႇတႃ ပေႃးပဵၼ်သႅင်လၢႆလၢႆ။ ထႅင်ႈသဝ်ၼိုင်ႈသမ်ႉ ဢဝ်သဝ်ရတၼႃႇ ၸဵတ်းပိူင်ၸဵတ်းမဵဝ်းဢႃႉ ဢၼ်ၼႆႉၵေႃႈ ဢဝ်မႃး တႃ ၸပ်းသႂ်ႇတီႈသဝ်ၼၼ်ႉ ပေႃးမၢတ်ႈမိပ်ႈ ဢိူင်ႇလူင်ၵႂႃႇ ႁႂ်ႈမၼ်းပေႃးႁၢင်ႈလီၼၼ်ႉ ဢဝ်မႃးႁဵတ်းမႃးတၢၼ်း မိူၼ်ၼင်ႇ တၵႃႇၶဝ်ယၢမ်ႈႁၼ်ယူႇ ၸွမ်းသင်ႇၶၸဝ်ႈ ၶဝ်ယၢမ်ႈႁဵတ်းၵၢၼ်ႁဵတ်းၵျွင်း လၢႆတီႈလၢႆတၢင်းၼၼ်ႉၼႃႇ။ လိူဝ်သေၼၼ်ႉၵေႃႈ ၵႃႈပဵၼ် ပႅၼ်ႇမႆႉတၢၼ်းၽၵ်းတူၵေႃႈလီ ဢၼ်ပဵၼ်ႁူးလႅင်း ဢၼ်မုင်းတင်းသဵင်ႈ ၸိူဝ်းၼၼ်ႉၵေႃႈလီ ဢဝ်ငိုၼ်းဢဝ်ၶမ်း ၸႃႉၵႂႃႇၸိူဝ်းၼၼ်ႉ ၶပ်ႉၸပ်းသႂ်ႇတီႈ ႁဵတ်းသၢင်ႈသႃလႃး သွၼ်ႉသိုပ်ႇ ဢၼ်ဢဝ်ရတၼႃႇၸဵတ်းယိူင်ႈ ၶပ်ႉႁၢင်ႈၶိူင်ႈဝႆႉၸိူဝ်းၼၼ်ႉ တီႈၼႃႈၵၼ်ႇထၵုတိ ၸဝ်ႈၼၼ်ႉသေယဝ်ႉ ၽၢႆႇတၢင်းၼိုင်ႈ သမ်ႉမီးသႃလႃးလူင်မႃးၶပ်ႉသွၼ်ႉသႂ်ႇ ႁဵတ်းသႂ်ႇဝႆႉ မွၵ်ႈဢၼ်ႁၢင်ႈလီႁၢင်ႈငၢမ်း ဢၼ်ပဵၼ်ငိုၼ်းပဵၼ်ၶမ်း ႁဵတ်းသၢင်ႈဢၼ်မီး သီလိူင်ၵေႃႈမီး ႁၢင်ႈလီ လီလူလီတူၺ်း ႁႃတီႈဝႃႈပေႃးဢမ်ႇမီး သထေးလူင် မိတိၵ တေလႆႈလူလႆႈတၢၼ်းၼၼ်ႉၼႃႇ။ တီႈတၢၼ်းၵၢင်သႃလႃး ဢၼ်ၶဝ်ႁဵတ်းသွၼ်ႉသႂ်ႇတၢင်းၼႂ်းၼၼ်ႉ သမ်ႉႁဵတ်းသၢင်ႈ ဝိမၢၼ်ႇ ႁေႃယွႆႈရတၼႃႇ ဢွၼ်ႇသေယဝ်ႉ ဢဝ်ဝႆႉသႂ်ႇၵူႈႁေႃၵူႈထမ်း ဢၼ်ဝႆႉသႂ်ႇ ပိူၼ်ႈႁွင်ႉဝႃႈ ပလၢင်ႇႁေႃးတြႃး မဵဝ်းၼၼ်ႉၼႃႇၼႃႇ။ မီးတင်းၵူႈၶမ်း တၢင်းတႆးႁဝ်းဝႃႈပဵၼ်ၵူႈၶမ်း ပလၢင်ႇႁေႃးတြႃး။ လိူဝ်ၼၼ်ႉ တီႈတိၼ်ၵူႈၶမ်းၼၼ်ႉ သမ်ႉဢဝ်ၶမ်း ဢၼ်ၸႅတ်ႈဢၼ်မၢၼ်ႇ ဢၼ်ႁၢင်ႈလီလႅင်ငၢမ်းၼၼ်ႉသေ ဢဝ်ႁဵတ်း ၶွပ်ႇမၼ်းသီႇပၢႆၵေႃႈ ႁဵတ်းႁႂ်ႈမၼ်းပဵၼ်ၶမ်းတင်းသဵင်ႈဝႃႈ ယၢင်ႇၸီႇမၢၼ်ႇၸီႇၸႅင်ႇ ၸီႇငိုၼ်းၸီႇၶမ်း တီႈၵႂၢမ်းတႆးဝႃႈၼၼ်။ တိူဝ်ႉၼၼ်ႉ တီႈတိၼ်ၼၼ်ႉၵေႃႈ သမ်ႉႁဵတ်းႁၢင်ႈပေႉ ၶမ်းသႂ်ႇသီႇတူဝ်ဝႃႈ တီႈႁဝ်းလႆႈႁၼ် မၢင်တီႈၵေႃႈတေမီးၼႃႇ ႁဵတ်းႁၢင်ႈသိူဝ် ႁဵတ်းႁၢင်ႈသၢင်ႇၸီႇ သႂ်ႇတီႈတိၼ် ပလၢင်ႇၵူႇၶမ်း တီႈၵူႇႁေႃးတြႃးၼၼ်ႉၼႃႇ။ ဢဝ်သႂ်ႇတီႈတိၼ်ၼၼ်ႉ ႁၢင်ႈပေႉၶမ်းသွင်တူဝ်သမ်ႉ ဢဝ်မွၼ်ႁဵတ်းသႂ်ႇတီႈတိၼ် ပိူၼ်ႈႁွင်ႉဝႃႈ ၶၼ်လႆၶိုၼ်ႈ တီႈယဵပ်ႇၶိုၼ်ႈၼၼ်ႉၼႃႇ။ တႃႇၵွပ်ႈတီႈႁဝ်းတေယဵပ်ႇၼၼ်ႉ သမ်ႉဢဝ်ပေႉၶမ်းႁူၵ်းတူဝ်သေ လွမ်ႉႁွပ်ႈ ဝိမၢၼ်ႇႁွင်ႈထမ်းၼၼ်ႉထႅင်ႈလူးၵွၼ်ႇ ၼႃႇၼႆႉ လႆႈႁဵတ်းလူႇႁၢင်ႈပေႉၶမ်းလူင် တီႈဢွင်ႈႁေႃထမ်းၼၼ်ႉ ၵမ်းဢွၼ်တၢင်း ဢၼ်ပဵၼ်မႆႉပႅၼ်ႈသီႇၽႅၼ်ႇ တီႈၵၢင်မၼ်းသမ်ႉ ဢဝ်မႆႉၶမ်းသေ မႃးတေႃႇသႂ်ႇဝႃႈ တၢင်းၼိူဝ်မၼ်းသမ်ႉ ဢဝ်မႆႉၵိဝ်ႇမုၵ်ႉ မၼ်းယၢင်ႇလႂ်ၵေႃႈ မႆႉၵိဝ်ႇမုၵ်ႉသေ တေႃႇသႂ်ႇထႅင်ႈ တီႈဢိင်တၢင်းလင်ၼၼ်ႉၼႃႇ တီႈဢိင် တီႈၺႃးဢွၵ်ႇတၢင်းလင်ၼၼ်ႉသမ်ႉ ဢဝ်မႆႉႁွမ်ၸၼ်ႉတူၵ်းၵူႈ ဢဝ်မႃးႁၢင်ႈၶိူင်ႈသႂ်ႇ ပေႃးလႆႈမွၼ်း ၸႂ်ၼႆႉၵေႃႈ မိူဝ်ႈဢၼ်ႁဵတ်းသၢင်ႈပၢင်ပွႆးပူႇၸေႃႇလူႇတၢၼ်း ယၢတ်ႇၼမ်ႉသႃလႃးၼၼ်ႉ ၸင်ႇလႆႈၽိတ်ႈပၢင်း ၵေႃႇတမပုတ်ႉထ ၶမ်းၽြႃးပဵၼ်ၸဝ်ႈ သင်ႇၶႃႇၸဝ်ႈၶဝ် 80,000 ပႃး သေလႆႈလူႇလႆႈတၢၼ်း တၢင်းႁိုင်မၼ်း မွၵ်ႈၵႃႈႁိုဝ်ၼိုင်ႈ 4 လိူၼ် ဢူဝ်ႈ လူႇတႄႉတၢၼ်းတႄႉ တၵႃႇၶဝ်ဝႃႈၼႃႇ လႆႈလူႇလႆႈတၢၼ်းၼႆႉ ႁိုင် 4 လိူၼ် ပိူၼ်ႈဝႃႈ။ ၼႂ်းၵႃႈပၢင်လူႇပၢင်တၢၼ်းၼၼ်ႉ ဝၼ်းပွႆး လွင်ႈလူႇတၢၼ်းၵမ်းလိုၼ်းသုတ်းၼၼ်ႉ လႆႈလူႇတၢၼ်းသၢင်ႇၵၢၼ်း သၢမ်ၽိုၼ် ႁိုဝ် သင်ႇၶႃႇရႁၢၼ်းၶဝ်ၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ၸဝ်ႈရႁၢၼ်းဢၼ်ဝႃႈၼၼ်ႉ မၼ်းမီးၸဝ်ႈရႁၢၼ်း ဝႃႈဢွၼ်ႇ ဝႃႈလဵၵ်ႉ ဝႃႈယႂ်ႇၼႆႉ ၸဝ်ႈရႁၢၼ်းဝႃႈဢွၼ်ႇသေပိူၼ်ႈၼၼ်ႉ သမ်ႉလႆႈသၢင်ႇၵၢၼ်းသၢမ်ၽိုၼ် ဢၼ်ၵိုင်ႇၵႃႈမၼ်း 100,000 ဢူဝ်ႈ တီႈၵႃႈပိူၼ်ႈႁိုဝ်ဝႆႉၼေႃႈ 100,000 မိူဝ်ႈၵူႈပွၵ်ႈၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၼႃႇ 100,000 ႁဝ်းမိူဝ်ႈလဵဝ်တႄႉၵေႃႈ ပေႃးၵႃႈႁိုဝ်တႄႉတႄႉ ၵိုင်ႇၵႃႈမၼ်းၼႃႇ ပဵၼ်သႅၼ်ၵၼ်ဝႃႈ သၢင်ႇၵၢၼ်း ၸုမ်းၼိုင်ႈၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ ၵုသူဝ်ႇတၢင်းလီ တီႈသထေးလူင်မိၼ်ႇတိၵ လႆႈလူႇလႆႈတၢၼ်း လႆႈႁဵတ်းသၢင်ႈမႃး တႃႇၼၵုသူဝ်ႇ ယႂ်ႇမျၢတ်ႈၵႂၢင်ႈၶႂၢင် ၵႃႈၸိူဝ်းၼၼ်ႉလႄႈ မိူဝ်ႈဢၼ် သဵင်ႈၵၢပ်ႈသုတ်းမုၼ်ၵႂႃႇၼၼ်ႉ လႆႈထူင်ႈထဵဝ်ႈ လႆႈၵိူတ်ႇၵိူတ်ႇပဵၼ်ပဵၼ်တၢႆတၢႆ ယူႇၼႂ်းမိူင်းၽီမိူင်းၵူၼ်း ဢမ်ႇလႆႈထူင်ႈထဵဝ်ႈ ၼႂ်းထိုင်မိူင်းငရၢႆး ဢဝေႇၸီႇလႆႈ ယွၼ်ႉပိူဝ်ႈဝႃႈ ၵုသူဝ်ႇတၢင်းလီ လႆႈလူႇလႆႈတၢၼ်းႁဵတ်းသၢင်ႈ ထိုင်မႃး ၽတ်ႉတၵၵမ်ႇၽႃႇၼႆႉ ၸင်ႇၶိုၼ်းမႃးပဵၼ်သထေးလူင် တီႈၼႂ်းမိူင်းလူင်ပႃႇရႃႇၼသီႇဝႃႈ တေႃႇတေႃႇၵေႃႈ ၶိုၼ်ႈၶိုၼ်ႈလူင်းလူင်းယူႇၼၼ်ႉၼႃႇ။ လႆႈလူင်းမႃးပဵၼ်သထေးလူင် ၼႂ်းမိူင်းပႃႇရႃႇၼသီႇယဝ်ႉ သမ်ႉလႆႈႁဵတ်းသၢင်ႈ မႁႃႇတႃႇၼၵုသူဝ်ႇ တၢင်းလီသင်ထႅင်ႈၼႃႇ သမ်ႉလႆႈမႃးထူပ်းပၺ်ႇၺႃႇ ၵၢပ်ႈပၢၼ် ပၸ်ႉၸေႇၵပုတ်ႉထၶဝ်ၸဝ်ႈ။ ဝၼ်းၼိုင်ႈ သထေးလူင် ၼႂ်းမိူင်းပႃႇရႃႇၼသီႇၼႆႉ မိူဝ်ႈမၼ်းၵႂႃႇ ၶိုၼ်ႈႁၢင်ႈၶိုၼ်ႈႁေႃ ၵႂႃႇၵူမ်ႈၵွမ်ႈၼွမ်းၸူး ၸဝ်ႈမုၼ်ယၼ်ႇႁေႃၶမ်းၼၼ်ႉ လႆႈထူပ်းႁၼ်ၵၼ် တင်းပေႇတၢင်ႇၵလႃး မေႃမိူင်းလူင် ပရေႃးႁိတ်ႈ ပုၼ်ႇၼႃးလူင် လႆႈတွင်ႈထၢမ်ၵၼ် လွင်ႈၼၵ်ႉၶတ်ႉတယႃႇၵျူဝ်ႇ ဝၢၼ်ႈမိူင်း ၸိူဝ်းၼၼ်ႉ လၢႆဢၼ်လၢႆမဵဝ်း လႄႈ မေႃပေႇတၢင်ႇၵလႃး ဢၼ်ပဵၼ် ပုၼ်ႇၼႃးလူင် မႃးတၵ်ႉပေႇတၢင်ႇ တၵ်ႉတူၺ်း ၵျူဝ်ႇဝၢၼ်ႈၵိင်းမိူင်းၼႆႉၵႃႈ။ ဢမ်ႇပေႃးႁိုင်ထိုင် ပေႃးထိုင်မႃးထႅင်ႈ 2 လိူၼ် 3 လိူၼ်ၼႆ ပိူၼ်ႈႁွင်ႉဝႃႈ ၽေး တုပ်ႉၽိၵၼ်ႇတရႃႇၵပ်ႈၼၼ်ႉ တေမႃးႁွတ်ႈမႃးထိုင် ၽေးဢိုပ်းယၢၵ်ႈလူင်ၼၼ်ႉၼႃႇ တေမႃးႁွတ်ႈမႃးထိုင်ယဝ်ႉၼႆႉ ယွၼ်ႉပိူဝ်ႈဝႃႈ သတ်းဢၼ်ပဵၼ် ပေႇတၢင်ႇၵလႃး မေႃလူင်ႁူလႃးလူင်ၼၼ်ႉ ပိူၼ်ႈဝႃႈ ပိူၼ်ႈ ပေႇတၢင်ႇၵလႃး ပဵၼ်မႃးတူၺ်းသတ်ႉတႃႇ ဝၢၼ်ႈမိူင်းတၵႃးမၼ်း မၼ်ႈမႅၼ်ႈ ႁူႉႁၼ်ၵတ်းယၢမ်ႇလႄႈ ၵွပ်ႈၼၼ်လႄႈ သထေးလူင် ၸင်ႇၸႂ်ႉႁႂ်ႈ လုၵ်ႈၼွင်ႉတပႄးမၼ်းၼႃႇ ႁဵတ်းၼႃးၼမ်ၼမ် ဢဝ်ငိုၼ်းဢဝ်ၶမ်းၸိူဝ်းၼၼ်ႉၵူၺ်း ၸဵမ်ၵႃႈ ၵႂႃႇသိုဝ်ႉဢဝ်ၶဝ်ႈပိူၵ်ႇ ဢၼ်ပိူၼ်ႈမီးၶၢႆယူႇၼႂ်းဝၢၼ်ႈၼႂ်းမိူင်းၼၼ်ႉၼႃႇ ၸႂ်ႉႁဵတ်းယွင်ႈၶဝ်ႈလူင် 250 ယွင်ႈဝႃႈ သိုဝ်ႉၶဝ်ႈပိူၵ်ႇၼႆႉမႃး ၸႂ်ႉဝႆႉ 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 ယွၼ်ႉဝႃႈ တေလႆႈထူပ်း တုပ်ႉၽိၵၼ်ႇတရႃႇၵပ်ႈ ၵပ်ႈဢိုပ်းၵပ်ႈယၢၵ်ႈ တေထူင်လူၵ်ႈ တေလႆႈထူပ်းၺႃးၼႆႉ ၸႂ်ယိၼ်းၵူဝ်ယိၼ်းႁႄ ၸိူင်ႉၼၼ်သေလႄႈ ၵူဝ်လႆႈဢိုပ်းယၢၵ်ႈၶၢၼ်ၸႂ် ၵူဝ်ဢမ်ႇလႆႈလူႇ ၵူဝ်ဢမ်ႇလႆႈၵိၼ် ၵူဝ်ဢမ်ႇလႆႈတၢၼ်း ၼႆၼႆၵႃႈ တေလူင်ပိူၼ်ႈၵေႃႈ မီးငိုၼ်းမီးၶမ်းၼၼ်ႉၼႃႇ လႆႈသိုဝ်ႉဝႆႉ ၽူႈဝႆႉထဝ်ႈဢွၼ်တၢင်း 250 ယွင်ႈၵွၼ်ႇၼႃႇ ငၢႆႈငၢႆႈၼႃႇ 250 ယွင်ႈ 50 ယေးၼၼ်ႉ ၵေႃႈလႆႈသိုဝ်ႉမႃးသႂ်ႇတဵမ်မူတ်းဝႃႈၼႃႇ။ ၵေႃႈပဵၼ်ၸိူဝ်းဢၼ်လူၼ်ႉလိူဝ်ၸိူဝ်းၼၼ်ႉၵေႃႈ သမ်ႉၶုတ်း ႁဵတ်းပိူၵ်ႇႁဵတ်းႁူးသေ ဢဝ်လိၼ်ၵူမ်ႇၼႆႉ မႃးတႃပႅတ်ႈ ၸွမ်းပိုင်ႈၸွမ်းႁူးၼၼ်ႉ ႁႂ်ႈပိၵ်ႉဝႆႉ။ လိူဝ်ၼၼ်ႉၵေႃႈ သမ်ႉဢဝ်မၼ်း ဢၼ်ပဵၼ်ၶီႈဝူဝ်းၶီႈၵႂၢႆး မႃးတမ်ၼွၵ်ႈၵၼ် တင်းလိၼ်တင်းသင် မႃးတႃတီႈၶုတ်းႁူးလိၼ်ဝႆႉၼၼ်ႉၼႃႇ ၶၢႆႉၶၢႆႉယၢင်ႇဝႃႈ ယွင်ႈၶဝ်ႈလိၼ်ဝႆႉၵႃႈ လႄႈၵေႃႈ ဢဝ်ၶဝ်ႈသႂ်ႇဝႆႉ ပေႃးတဵမ်ႁႄႈၸဵင်ႇ ၶဝ်ႈပိူၵ်ႇၼႆႉၼႃႇ။ ယွၼ်ႉဝႃႈ သထေးလူင်ပိူၼ်ႈၵေႃႈ ဢိုပ်းၵၢၼ်ၸႂ်ၼႆႉ ၵူဝ်တၼ်းၼၼ်ႉ ၸွမ်းၼင်ႇ ပေႇတၢင်ႇၵလႃး တီႈသြႃႇပရေႃးႁိတ်လူင် လႆႈတၵ်ႉၵႂၢင်ႈဝႆႉၼၼ်ႉ ၽေးဢိုပ်းယၢၵ်ႈၵေႃႈ ပေႃးဝႃႈထိုင်မႃး 2-3 လိူၼ်ၵေႃႈ တေပဵၼ်မႅၼ်ႈမႃးတႄႉ။ သထေးလူင်ၼႆႉၵေႃႈ ဢဝ်ၵိၼ် ဢဝ်လူႇ ဢဝ်တၢၼ်းၽွင်ႈ ဢဝ်ၸႅၵ်ႇၽႄ ဢဝ်လဵင်ႉလူ ၸိူဝ်းၵူၼ်းတုၵ်ႉၵူၼ်းၽၢၼ် ၵူၼ်းယွၼ်းၸိူဝ်းၼၼ်ႉၽွင်ႈ ၸိူဝ်းပဵၼ်လုၵ်ႈၸၢင်ႈၸိူဝ်းၼၼ်ႉၽွင်ႈ ၵူၼ်းၸႂ်ႉၶႃႈၸႂ်ႉၸိူဝ်းၼၼ်ႉၽွင်ႈ ၸမ်ဝႃႈပဵၼ်သထေးလူင်ၼွင်ႉ လူင်ၼွင်ႉၶႃႈၸႂ်ႉၵေႃႈ တေၼမ်မိူၼ်ၵၼ်ၼႃႇ။ ႁဵတ်းၼၼ်သေယဝ်ႉ မိူဝ်ႈဢၼ်ၶဝ်ႈပိူၵ်ႇ ၼႂ်းယွင်ႈၼႂ်းယေး 250 ယွင်ႈၼၼ်ႉ လႆႈသဵင်ႈမူတ်းၵႂႃႇဝႃႈ ဢူဝ်ႈ ငၢႆႈငၢႆႈၼႃႇ။ မၼ်းၵေႃႈတေၸႂ်ႉမႃး ၶၢဝ်းႁိုင်ၵေႃႈ ႁဵတ်းၼၼ်သေ ထိုင်မႃးပွၵ်ႈၼိုင်ႈ မၼ်းၸင်ႇႁွင်ႉဢဝ်ၵူၼ်းႁဵတ်းၵၢၼ် လုၵ်ႈလဵင်ႉလုၵ်ႈၸၢင်ႈမၼ်းတင်းသဵင်ႈသေ မႃးလၢတ်ႈဝႃႈ ၸိူဝ်းသူၸိူဝ်းၼႆႉ သူႁွၼ်ၵၼ်ၵႂႃႇတီႈ တိၼ်လွႆ တီႈလႂ်တီႈၼိုင်ႈသေဢမ်ႇဝႃႈ ႁိုဝ်ဝႃႈၵႂႃႇယူႇ ၵႂႃႇႁႃပေႃႈလဵင်ႉမႂ်ႇ မႄႈလဵင်ႉမႂ်ႇ တီႈလႂ်တီႈၼိုင်ႈၵေႃႈလႆႈဝႃႈ ပေႃးတေယူႇၸွမ်းၵၼ် ပဵၼ်မူႇပဵၼ်ပၢင် ပဵၼ်ၸုမ်းယႂ်ႇၼမ်ၸိူင်ႉၼႆ ပေႃးၼႆၸိုင် ႁဝ်းတႃႇတေလဵင်ႉတေလူၵၼ်ၼၼ်ႉ မၼ်းႁႃယၢပ်ႇ ပဵၼ်ယၢပ်ႇမီးယၢပ်ႇ ၼႆၵေႃႈ သထေးလူင်ဝႃႈ တင်းလုၵ်ႈၼွင်ႉတပႄးမၼ်းၼႃႇ ယွၼ်ႉဝႃႈ လွင်ႈဢိုပ်းယၢၵ်ႈၶၢၼ်ၸႂ် ပေႃးယူႇၸွမ်းၵၼ်ၼႃႇ ၵေႃႈႁႃလဵင်ႉၵၼ်ၵေႃႈငၢႆႈငၢႆႈ ပေႃးဝႃႈ ၶဝ်ႈ 250 ယွင်ႈၼႆႉ ၵိၼ်ပေႃးသဵင်ႈလူး ငၢႆႈငၢႆႈလူး။ သူၵႂႃႇၵေႃႈ ပဵၼ်သင် မိူဝ်ႈလႂ်ၵေႃႈ မၵ်းမီးလီပဵၼ် လႆႈမီးငိုၼ်းမီးၶမ်းမႃးၵေႃႈ ၸင်ႇႁွင်ႉသူမႃးယူႇၸွမ်းၵဝ်ထႅင်ႈ ၼႆ မၼ်းၵေႃႈၸင်ႇဝႃႈၼႆ လုၵ်ႈၼွင်ႉတပႄးမၼ်းၼႃႇ။ သူၵႂႃႇၽႂ်ၵႂႃႇမၼ်း ႁႃၵိၼ်ႁင်းၽႂ်မၼ်း ပေႃးၸၵ်းၵၼ်ႁေ ယူႇသၢင်ႈၵိၼ်သဝ်းၵႂႃႇ လဵင်ႉတွင်ႉႁင်းၽႂ်မၼ်း တႄႉႁဝ်းၵေႃႈ တေဢမ်ႇလႆႈၶၢၼ်ၸႂ် တၢၼ်ႇႁဝ်းယူႇၸွမ်းၵၼ် ၵူၼ်းၼမ်ၵူၼ်းလၢႆ တေဝႃႈၼႆၵႃႈ။ တေပဵၼ်ၶႃႈၸၢင်ႈမၼ်းၸိူဝ်းၼၼ်ႉၵေႃႈ ဢမ်ႇၶႂ်ႈၽၢတ်ႇၵေႃႈ ဢွၼ်ႁွင်ႉႁွင်ႉႁႆႈႁႆႈၵေႃႈမီးၼေႃႈ။ ဢွၼ်ၵၼ်ၵႂႃႇတေႃႇသူၼ်သထေးလူင်ထႅင်ႈ ႁဝ်းၶႃႈယွၼ်းယူႇထႅင်ႈ 3 ဝၼ်း 7 ဝၼ်း ႁဵတ်းၼႆၵေႃႈမီးဝႃႈၼႃႇ။ ယၢင်ႇဝႃႈ ပေႃႈလဵင်ႉလီ သထေးလီ တႄႉၵေႃႈ ဢမ်ႇၶႂ်ႈၽၢတ်ႇၶႂ်ႈယၢၼ် တေၺႃးပေႃႈလဵင်ႉမႄႈလဵင်ႉလီၼႆၼႆႉ ၵေႃႈယွၼ်းယူႇၸွမ်းထႅင်ႈ 3 ဝၼ်း 7 ဝၼ်း။ ႁဵတ်းၼၼ် သထေးလူင်ၵေႃႈ ၸဝ်ႈဢိူၺ်း ယူႇထႅင်ႈ 3 ဝၼ်း 7 ဝၼ်းတႄႉၵေႃႈ လႆႈယူႇ လိူဝ်ၼၼ်ႉတႄႉၵေႃႈ ဢွၼ်ၵၼ်ၵႂႃႇႁၢင်ႈၽၢင်မႃးလႃႈ ႁဝ်းၵေႃႈ မီးၵိၼ်မီးလဵင်ႉမီးၸႂ်ႉၵၼ် ဢၼ်ၼႆႉ ႁဵတ်းၼၼ်။ ၵမ်းၼၼ်ႉ ႁဵတ်းၼၼ်ယဝ်ႉၵေႃႈ ဢၼ်ၵိုၵ်းၵပ်းၸပ်းယူႇ သထေးလုၵ်ႈၸၢင်ႈၼၼ်ႉ လိူဝ်ၵေႃႉလဵဝ်ၵူၺ်းဝႃႈၼႃႇ။ ဢၼ်ၸိုဝ်ႈႁွင်ႉဝႃႈ ပုၼ်ႇၼႃႇ ပုၼ်ႇၼႃႇ။ တင်းမူတ်းၵေႃႈ လိူဝ်ၶဝ် သထေးလူင် ၼၢႆးသထေးႁေ လုၵ်ႈၸၢႆးသထေးႁေ လုၵ်ႈပႂ်ႉသထေးၼၼ်ႉႁေ တင်းလုၵ်ႈၸၢင်ႈၶဝ်ၵေႃႉၼိုင်ႈ လိူဝ်ၶဝ်ႁႃႈၵေႃႉဝႆႉဝႃႈ။ ၸိူဝ်းၶဝ်ႁႃႈၵေႃႉၼႆႉၵေႃႈ ၶုတ်းဢဝ်ၶဝ်ႈပိူၵ်ႇ ဢၼ်ၶဝ်ၽင်ဝႆႉတီႈၼႂ်းလိၼ် ဢွၵ်ႇမႃးၵိၼ်။ မိူဝ်ႈဢၼ်မူတ်းသဵင်ႈၵႂႃႇႁဵတ်းၼၼ်ယဝ်ႉ သမ်ႉၵွၵ်းဢဝ်ၶဝ်ႈၶဝ် ဢၼ်ၶဝ် ဢဝ်ၶဝ်ႈတၢင်းလိၼ်ႁေ ဢဝ်ၼုၵ်ႉၵၼ်ဝႆႉႁေ ၶိုၼ်းမႃးၵွၵ်းဢွၵ်ႇ ဢဝ်ၸပ်းၽႃဝႆႉၸိူဝ်းၼၼ်ႉသေ ဢဝ်ၸေႈၼမ်ႉ ၶိုၼ်းမႃးၸႅၵ်ႇမႅင်ႇၵၼ်ၵိၼ် ၶဝ်ႁႃႈၵေႃႉၼၼ်ႉၼႃႇ။ ပေႃးဝႃႈၸိူဝ်းၼၼ်ႉၵေႃႈ မူတ်းသဵင်ႈၵႂႃႇ ၼၢႆးသထေးလူင် ၸင်ႇၵဵပ်းဢဝ်ၶဝ်ႈပိူၵ်ႇ လေႃးၽွင်လိၼ်ဝႃႈ ဢၼ်တူၵ်းဝႆႉတီႈတိၼ် ငဝ်ႈၽႃၸိူဝ်းၼၼ်ႉ ဢဝ်သုၵ်းၼမ်ႉသေ လႆႈၶဝ်ႈသၢၼ်မႃး မွၵ်ႈၵွၵ်ႈပေႇၼိုင်ႈ ၸင်ႇဢဝ်ၶဝ်ႈသၢၼ်ၸိူဝ်းၼၼ်ႉသေ မူၵ်းသဵင်ႈၼႂ်းလိၼ်ဝႆႉသေ ပိူဝ်ႈဝႃႈ ပဵၼ်မိူဝ်ႈၶၢဝ်းၶိင်ႇၵႃႇလဢိုပ်းယၢၵ်ႈလႄႈ ၽူႈလၵ်ႉၵူၼ်းၸူၼ် ၵမ်ႈၽွင်ႈၵေႃႈ မႃးလၵ်ႉဢဝ် မႃးယွၼ်းဢဝ်ၵေႃႈမီး မၼ်းၼမ်မၼ်းလၢႆၼေႃႈၼႃႇ ၽႂ်ၵေႃႈဢိုပ်းလႆႈတင်း လွင်ႈၵိၼ်လွင်ႈဝႃႈၸိူဝ်းၼႆႉ ၵွပ်ႈပိူဝ်ႈၼၼ်လႄႈ လႆႈဢဝ်ၶဝ်ႈၽင်လိၼ်ၽင်သင်ဝႆႉၵေႃႈ ပိူၼ်ႈတၵ်းယင်းမႃးလၵ်ႉမႃးယွၼ်းၵေႃႈမီး။ သထေးလူင်ၵေႃႈ ဢဝ်ၸိူဝ်းၼၼ်ႉ မႃးၵိၼ်မႃးၸႂ်ႉမႃးၸၢႆႇ မႃးၵိၼ်မႃးတိုဝ်းၵေႃႈ မူတ်းသဵင်ႈၵႂႃႇ။ ထိုင်မႃးပွၵ်ႈၼိုင်ႈ ၵူၼ်းႁေႃၶမ်း ပိူဝ်ႈဝႃႈ သထေးလူင်ၼႆႉၼႃႇ ၸႂ်ပွၵ်ႈဝႆႈ ၽႂ်မႃး မႃးလႄႇၶုၼ်ႁေႃၶမ်းၼႆႉ ပိူဝ်ႈဝႃႈ တွင်ႉမႆႈၼႃႇ ဢႃႇလႃႇသေ ၸင်ႇထၢမ်ဝႃႈ ၸွင်ႇမီးတၢင်းၵိၼ်ယူႇႁိုဝ် ထၢမ်မႄႈမၼ်းၼႃႇ။ ဝႃႈသထေးလူင်ၼႆႉ မႃးလႄႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မႃးဢုပ်ႇၵၼ် လွင်ႈဝၢၼ်ႈမိူင်း တိူင်းၵႃးလႄႈ ဢၼ်ဢီႈၼႆႉ ၵေႃႈၶိုၼ်းပွၵ်ႈဝၢႆႇပႆၶိုၼ်းမိူဝ်း မိူဝ်းတီႈႁိူၼ်းၼႆႉ ထိုင်မိူဝ်းထၢမ်မႄႈမၼ်းၼႃႇ ၸွင်ႇသူမီးၶဝ်ႈႁႃႉ ၸွင်ႇလႆႈႁုင်ၶဝ်ႈႁုင်သင်ဝႆႉ တီႈဝၢၼ်ႈၼႆႉၵေႃႈ ထၢမ်မႄႈမၼ်းၼႃႇ သထေး ၼႃႇ သထေးၸင်ႇဝႃႈ ၶဝ်ႈသၢၼ်ဢဝ်သဵင်ႈဝႆႉၼႂ်းလိၼ်ၸိူဝ်းၼၼ်ႉၵေႃႈလီ ၵွပ်ႈပိူဝ်ႈၼၼ်ၶႃႈ ၵေႃႈပဵၼ်ၼၢင်းမႄႈၵေႃႈ လႆႈၵႂႃႇၵဵပ်း ၵႂႃႇဢဝ်မႃးတမ်မႃးလိူၵ်ႈမႃးသင်ယဝ်ႉ တေမီးယူႇပေႇၼိုင်ႈၼႆဝႃႈ။ သထေးလူင်ၸင်ႇဝႃႈ ပေႃးၼၼ်ၵေႃႈ ဢဝ်ႁုင်သေ ႁႂ်ႈႁဝ်းဢွၼ်ၵၼ်ၵိၼ် ပေႃးၼၼ် ၼၢႆးသထေးသမ်ႉဝႃႈ ပေႃးႁဵတ်းၶဝ်ႈႁုင်လႅဝ် တေလႆႈၵိၼ်သွင်ပွၵ်ႈသၢမ်ပွၵ်ႈၵွၼ်ႇၶႃႈ။ ပေႃးႁဝ်းတေႁုင်ယူဝ်းယူဝ်းလႆႈ တေၵိၼ်ပွၵ်ႈလဵဝ်ၵေႃႈ တေၸဵင်ႇယဝ်ႉၼႆ။ ႁဵတ်းဢၼ်လႂ်တေလီ ထၢမ်ၽူဝ်မၼ်းမႃးၸိူင်ႉၼႆ။ ၽူဝ်မၼ်းၸင်ႇဝႃႈ သူဢိူၺ်း ႁဝ်းဢမ်ႇမီးတၢင်းၵိၼ်တၢင်းႁၼ်ထႅင်ႈယဝ်ႉ၊ ၵိၼ်ၶဝ်ႈသေ ဢဝ်မၼ်းတၢႆၵႂႃႇၶႃႈ။ လႆႈၵိၼ်ၶဝ်ႈပွၵ်ႈလဵဝ် ၵိၼ်တၢႆၵႂႃႇ ၸင်ႇဝႃႈ ႁဝ်းၶဝ်ႈတူမ်ႈမၼ်း မၼ်းၵုမ်ႇ 2-3 ဝၼ်း ႁိုဝ် 2-3 ဝၼ်းၵႂႃႇၵေႃႈ မၼ်းၵေႃႈတေတၢႆတေလီၼႆၶႃႈ။ သထေးဝႃႈၼႃႇ။ ၼၢႆးသထေးၼၼ်ႉၵေႃႈ ၸင်ႇဢဝ်ၶဝ်ႈၼၼ်ႉမႃးႁုင် ပေႃးမႃးၶဝ်ႈႁုင်သုၵ်းယဝ်ႉ ၸင်ႇတေမႃးႁႅၼ်း ၶုတ်းသႂ်ႇဝၢၼ်ႇသႂ်ႇသင် ၸင်ႇတေမႃးၵိၼ်ၸူးၵၼ်ၼႆၵေႃႈ မႃးၼင်ႈႁႄႉၵိၼ် မႃးၸူးၵၼ်ၼႆ။ မိူဝ်ႈၶၢဝ်းယၢမ်းတိုၵ်ႉတေၵိၼ်ယူႇလီလီၼၼ်ႉ မိူဝ်ႈယၢမ်းၼၼ်ႉ သမ်ႉမီးၸဝ်ႈပၸ်ႉၸေႇၵပုတ်ႉထၸဝ်ႈၼိုင်ႈ ယူႇတီႈလွႆၵၼ်ႇတမတၼႃးတွင်ႇ ဢၼ်ဝႃႈၼၼ်ႉၼႃႇ လႆႈၶဝ်ႈၼိရေႃးထသမႃႇပတ်ႉ 7 ဝၼ်းသေ လုၵ်ႉမႃးၵၢင်ၼႂ်ၸဝ်ႈ။ မိူဝ်ႈၽွင်းၶဝ်ႈသမႃႇပတ်ႉ 7 ဝၼ်းၼၼ်ႉ ၵူပ်ႉဢဵၼ်ႁႅင်းသမႃႇပတ်ႉ လႆႈၵျၢင်ႉၵမ်ၼႃႈၶဝ်ႈတင်း 7 ဝၼ်း လႆႈၵိၼ်ဢႃႇႁႃႇရလႄႈ လႄႈ တွင်ႉမႆႈသႂ်ႇတႄႉ ၶႂ်ႈသုင်ဢႃႇႁႃႇရၼႆႉ တေဢွၵ်ႇမႃး ၶဝ်ႈသမႃႇပတ်ႉသေ မုင်ႈတူၺ်းၼႂ်းၸၵ်ႉၵဝလႃႇလေႃးၵတင်းလၢႆၼႆႉ မုၼ်ၼႆႉ တေလႆႈႁပ်ႉၵုသူဝ်ႇတၢင်းလီ ၸဝ်ႈတႃႇၼ ၵေႃႉလႂ်ၵူၼ်းလႂ် ၽႂ်တေမီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်း ဝႃႈၼႆ ၸင်ႇဢဝ် တိပ်ႉပၸၵ်ႉၶုၺၢၼ်ႇ ၸဝ်ႈပၸ်ႉၸေၵပုတ်ႉထၼၼ်ႉ မုင်ႈမႃးတူၺ်း တေလႆႈဢႃႇႁႃႇရ တင်းလၢႆၼေႃႈ ဝႃႈၼႆသေ ၽူႈဢၼ်တေလူႇတေတၢၼ်း တေထုၵ်ႇလူႇထုၵ်ႇတၢၼ်းၼၼ်ႉ ပဵၼ်ၽႂ် တေႃႈၸဝ်ႈပၸ်ႉၸေပုတ်ႉထၵေႃႈ ၸင်ႇဢွၵ်ႇၼိရေႃးထသမႃႇပတ်ႉ ၸင်ႇလႆႈႁၼ် ၼၢႆးသထေး သထေးလူင်ၶဝ် တေလႆႈဢိုပ်းယၢၵ်ႈၶၢၼ်ၸႂ် တေလႆႈတီႈၵိၼ်ၶဝ်ႈ တေလႆႈၼင်ႈၵိၼ်ၶဝ်ႈၵၼ်ယူႇၼၼ်ႉ ၸင်ႇလႆႈမုင်ႈႁၼ် ၼၢႆးသထေးၶဝ်ၸိူဝ်းၼၼ်ႉ ထၢင်ႇဝႃႈ ၶဝ်လႆႈလူႇဝႆႉတၢၼ်း ၸွင်ႇၶဝ်တေမီးၸေႇတၼႃႇ တေၶႂ်ႈလူႇၶႂ်ႈတၢၼ်းႁိုဝ် သမ်ႉဝႃႈမီးယူႇ မုင်ႈတူၺ်း ႁၼ်ၼႂ်းၸိတ်ႉ ၼႂ်းတူဝ်ၼႂ်းၸႂ်ၶဝ်ၵွၼ်ႇၼႃႇ။ သင်ဝႃႈမီးတႃႇၼ တႃႇတေလူႇယဝ်ႉ ပေႃးဢမ်ႇမီးၸေႇတၼႃႇတေလူႇၵေႃႈ ႁၢမ်းယၢပ်ႇ။ ၸဝ်ႈပၸ်ႉၸေၵပုတ်ႉထၵေႃႈ ၸင်ႇမုင်ႈတူၺ်းၼႂ်းမၢၵ်ႇႁူဝ်ၸႂ်ၶဝ်ဝႃႈ တႃႇၼတၢင်းလူႇတႄႉ ၶဝ်မီးယဝ်ႉ၊ ၶၢဝ်းယၢမ်းသၢၵ်ႈထုၵ်ႇ ပုၵ်ႉၵူဝ်ႇတီႈတေႁပ်ႉႁွင်း တႃႇၼၵေႃႈမီးယဝ်ႉ။ ၵေႃႈယႃႇဝႃႈ ၸွင်ႇၶဝ်မီးၸေႇတၼႃႇႁိုဝ် လႆႈမုင်ႈတူၺ်းၵေႃႈ သမ်ႉဝႃႈ ၶဝ်မီးၸေႇတၼႃႇယူႇ။ ၸင်ႇမုင်ႈႁၼ်ၸိူင်ႉၼၼ်လႄႈ ပေႃးဝႃႈ ၸဝ်ႈပၸ်ႉၸေၵပုတ်ႉထ မုင်ႈတူၺ်းႁၼ်ၸိူင်ႉၼၼ်ယဝ်ႉၼႆ ၸင်ႇဢွၵ်ႇၼိရေႃးထသမႃႇပတ်ႉသေ ၸင်ႇပႃးဢဝ်သီႇပိတ်ႉသင်ႇၵၢၼ်းသေ ယေႃးတိၼ် ပႆမႃး ၸုၵ်းယူႇတီႈၵၢင်ႁိမ်းၽၵ်းတူၼႃႈႁိူၼ်းသထေးလူင်ၼၼ်ႉဝႃႈ။ တီႈသထေးလူင် တီႈၵိၼ်ယူႇလီလီၼႃႇ မိူဝ်ႈသထေးလူင် မုင်ႈႁၼ်ၸဝ်ႈပၸ်ႉၸေၵပုတ်ႉထၼၼ်ႉ ပိူဝ်ႈဝႃႈ ၸႂ်ၸေႇတၼႃႇ ၸိုၼ်ႈသႂ်ၼႃႇ ဢလႃး ၸင်ႇဝူၼ်ႉဝႃႈ ဢူဝ်း မိူဝ်ႈပူၼ်ႉမႃးၸၢတ်ႈၵွၼ်ႇ ဝၼ်းလင်ၼၼ်ႉ ၵွပ်ႈပိူဝ်ႈဢမ်ႇလႆႈလူႇလႆႈတၢၼ်း တႃႇၼ တၢင်းတၢၼ်းသင်လႄႈ ၸင်ႇပေႃးလႆႈမႃး ထူပ်းႁၼ်ၽေးဢိုပ်းယၢၵ်ႈလူင်ၼႆယဝ်ႉ။ တီႈတႄႉမၼ်း ၶဝ်ႈၽၵ်းဢၼ်ၼႆႉၵူၺ်းသေ လႆႈပၢမ်းသွႆႈ တူၼ်တူဝ်ၵဝ်ယူႇလႆႈၵႂႃႇၵေႃႈ ဢမ်ႇပူၼ်ႉမိူဝ်းၼိုင်ႈၵူၺ်း။ တၢင်းလူႇဢၼ်ၵဝ်တေလူႇဢဝ်တၢၼ်း ဢဝ်ၸၢၵ်ႇတူဝ်ပၼ် ၸဝ်ႈပၸ်ႉၸေၵပုတ်ႉထၼၼ်ႉ မၼ်းၸၢင်ႈပွင်ပၼ်လႆႈ တၢင်းၵတ်းယဵၼ် မၢၵ်ႈမီး လၢႆသိပ်းၵမ်ႇၽႃႇ လၢႆသူၵူႈတေႇ ဢမ်ႇႁၢင်ႉလႆႈယဝ်ႉ ၼႆ မၼ်းဝူၼ်ႉၼႂ်းၸႂ်ၸိူင်ႉၼၼ်ဝႃႈ ၵၢၼ်လူႇၵၢၼ်တၢၼ်းၼၼ်ႉၼႃႇ မၼ်းဝႃႈ ၶဝ်ႈဢၼ်ၵဝ်တေၵိၼ်ၼႆႉ လႆႈၵိၼ်တႃႇလဵဝ်ၵေႃႈ ၵိၼ်ဝၼ်းၼႆႉၵေႃႈ ယူႇၵႂႃႇထႅင်ႈပူၼ်ႉ 2-3 ဝၼ်းၵေႃႈ လိူဝ်ၼၼ်ႉ တေဢမ်ႇလႆႈၵိၼ်ၼႆႉ မၼ်းၵေႃႈလႆႈတၢႆယူႇလီလီ။ တႃႇၵေႃႈ ဢဝ်လူႇဢဝ်တၢၼ်းႁႅမ်လီၼႆ လႆႈတႅပ်းတတ်းၼႂ်းၸႂ်ၸိူင်ႉၼၼ်ၼႃႇ ႁတ်းလူႇႁတ်းတၢၼ်းၸိူင်ႉၼၼ်တႄႉ မၼ်းမႃးၸိူင်ႉၼၼ်လႄႈ ၸင်ႇပၵ်းဢဝ် ဝၢၼ်ႇၶဝ်ႈဢၼ်ၸဝ်ႈၵဝ်ႇတေၵိၼ်ၼၼ်ႉသေ ယုၵ်ႉယၢႆႉ ႁၢႆႉၵႂႃႇယုၵ်ႉမိုဝ်း တၢင်ႇၵိမ်ႁွမ်သွမ်ႁူဝ်လႄႈ ၵွမ်ႈတူဝ်ၼပ်ႉယမ် ပဵၼ်ၸဝ်ႈပဵၼ်ၸဝ်ႈပုတ်ႉထ ပဵၼ်ၸေႇၵပုတ်ႉထၼၼ်ႉသေ ၼပ်ႉယမ်လီလီငၢမ်းငၢမ်းသေ ပိၵ်ႉပၢင်းၶဝ်ႈမႃးတီႈၼႂ်းႁိူၼ်းဝႃႈ ဢူဝ်း ၸဝ်ႈပဵၼ်ၸေႇၵပုတ်ႉထ တီႈၶႃႈ ၶႅၼ်းတေႃႈ ၵႂႃႇၶဝ်ႈမႃးၼႂ်းႁိူၼ်းသေ မႃးႁပ်ႉဢဝ်တႃႇၼတၢင်းလူႇႁဝ်းၶႃႈ သေၵမ်းၶႃႈ ဝႃႈၼႆသေ မၼ်းၵေႃႈၸင်ႇတၵ်းဢဝ်ၼမ်ႉသုၵ်ႈတိၼ် တင်းတိၼ်ၸဝ်ႈပဵၼ်ၸေႇၵပုတ်ႉထသေ ၸင်ႇဢဝ်ၶဝ်ႈမၼ်းလူႇလွင်းသႂ်ႇ တီႈၼႂ်းသပိတ်ႈၸဝ်ႈပဵၼ်ၸေႇၵပုတ်ႉထၼၼ်ႉၼႃႇ။ မိူဝ်ႈမၼ်းဢဝ်ၶဝ်ႈ လွင်းသႂ်ႇလူင်းၵႂႃႇၼႂ်း သပိတ်ႈၸဝ်ႈပဵၼ်ၸေႇၵပုတ်ႉထလႆႈၶိုင်ႈၼိုင်ႈၼၼ်ႉ ၸဝ်ႈပဵၼ်ၸေႇၵပုတ်ႉထၼၼ်ႉ ၸင်ႇဢဝ်မိုဝ်းႁႄႉ တပ်ႉပႆဝႃႈ ပေႃးယဝ်ႉ တေဝႃႈၼႆၵေႃႈ သထေးလူင်ႁဝ်းၸင်ႇဝႃႈ ဢေႃႈ တီႈၶႃႈ ၸဝ်ႈႁဝ်း တီႈၶႃႈ ၶဝ်ႈဢၼ်ၼႆႉ ႁဝ်းၶႃႈလႆႈဢဝ်ၶဝ်ႈသၢၼ်ၼိုင်ႈပဵၼ်ၼိုင်ႈၵူၺ်းသေ ဢဝ်မႃးၸႅၵ်ႇၽႄၵၼ်ႁႃပုၼ်ႈ တႃႇမေး တႃႇလုၵ်ႈ တႃႇလုၵ်ႈပႂ်ႉ တႃႇလုၵ်ႈၸၢင်ႈ သေလႄႈ ၸႅၵ်ႇၽႄၵၼ် ပၼ်ႁႃပုၼ်ႈတီႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ႈဢၼ်ၶႃႈႁဝ်းတေၵိၼ်ၼႆႉၵေႃႈ မၼ်းဢမ်ႇၸၢင်ႈၶၢႆလႆႈတႃႇသွင်ၵေႃႉ။ ၵွပ်ႈပိူဝ်ႈၼၼ်လႄႈ ယႃႇပေတူၺ်းထိုင် ယွင်ႈယေႃးတီႈၶႃႈတၵႃႇႁဝ်းၵူၺ်းသေ ၼႂ်းယၢမ်းတေႃႈလဵဝ်ၼႆႉသေၵမ်းတီႈၶႃႈ။ ၶႂ်ႈလူႇၶႂ်ႈတၢၼ်းႁႂ်ႈ သႁဝ်း ဢဝ်သုင်းတိုဝ်းၵႂႃႇမူတ်းမူတ်းၶႃႈတႃႉ ၼႆ လဝ်ႈလၢတ်ႈဝႃႈၸိူင်ႉၼၼ်ၼၼ်ႉဝႃႈ ယႃႇပေ မၼ်းၵေႃႈပွင်ႇၵႂၢမ်းႁဝ်းဝႃႈ ယႃႇပေၽႄဢွၵ်ႇဝၼ်းၶႂ်ႈၵိၼ်ၵႂႃႇ ၸဝ်ႈၵေႃႈသုင်းမူတ်းမူတ်းၶႃႈလႃႈ ဝႃႈၼႆၶႃႈ။ သႁဝ်းတီႈၶႃႈ ၽဝပၢၼ်လႂ်သေၵေႃႈ ယႃႇပေႁႂ်ႈလႆႈထူပ်းႁၼ် တၢင်းဢိုပ်းယၢၵ်ႇၼႆႉသေၵမ်း။ ၼႆႉ တီႈမၼ်းပေႃးမၼ်းဢဝ်လူႇဢဝ်တၢၼ်းယဝ်ႉၼႃႇ တွင်ႈဢိုပ်းယၢၵ်ႇၶၢၼ်ၸႂ်လူင်ၸိူဝ်းၼႆႉ ယႃႇႁႂ်ႈလႆႈထူပ်းႁၼ်သေၵမ်း။ ၼႆႉ ၵၢၼ်သူးတွင်းမၼ်းၼႃႇ တင်ႈတႄႇဢဝ်ၸဵမ်ယၢမ်းတေႃႈလဵဝ်ၼႆႉၵႂႃႇ ၶႅၼ်းတေႃႈၸဝ်ႈ လႆႈပဵၼ်ၽူႈဢၼ်ၸၢင်ႈပၼ်လႆႈၸိူဝ်ႉၽၼ်း ႁႂ်ႈၵူၼ်းယူႇၼႂ်းၵုၼ်သမ်ႇပူႇတိဝႃႇ တင်းမူတ်းတင်းသဵင်ႈၸိူဝ်းၼၼ်ႉ သေၵမ်းတူၺ်းတီႈၶႃႈ။ ၸိူဝ်ႉၽၼ်းယၢင်ႇ ၸိူဝ်ႉၽၼ်းၶဝ်ႈၼမ်ႉတၢင်းၵိၼ်ဝႃႈၼႃႇ ၵုသူဝ်ႇတၢင်းလီ တီႈမၼ်းလႆႈလူႇလႆႈတၢၼ်းၼႆႉ ဢၵျူဝ်း ၵိူတ်ႇမႃးၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈလႆႈမီးၶဝ်ႈ ဢႃႇၸႃႇ ဢေႃးၸႃႇ ဢႃႇရ ၵုမ်ႇလဵင်ႉ ၼႂ်းၵုၼ်သမ်ႇပူႇတိပႃႇၼႆႉ ဢဝ်ၵိၼ်ဢဝ်ၸႂ်ႉဢဝ်တိုဝ်းၵႂႃႇ ႁႂ်ႈမၼ်းသဵင်ႈ မၼ်းဝႃႈၼႆ။ လိူဝ်ၼၼ်ႉ မၼ်းၼမ်သူးတွင်းဝႃႈ ထႅင်ႈဝႃႈ ယႃႇႁႂ်ႈလႆႈဢဝ်မိုဝ်းၸဝ်ႈၵဝ်ႇ ၸႂ်ႉႁဵတ်းႁႃလဵင်ႉတွင်ႉသေၵမ်း။ ၶႅၼ်းတေႃႈ ၵုသူဝ်ႇတၢင်းလီ တီႈၶႃႈလႆႈလူႇလႆႈတၢၼ်းၼၼ်ႉ သင်ဝႃႈၶႃႈ ဝၢႆးၼႃႈၶိုၼ်းၵွင်ႈၵၢင်ႇၵၢင်ႁၢဝ်ၵႂႃႇ ပေႃးၼႆၸိုင် ႁႂ်ႈမီးၽူၼ် ၶဝ်ႈသၢၼ်လူင်တူၵ်းလူင်းမႃး တဵမ်သႂ်ႇၼႂ်းယွင်ၼႂ်းယေး 250 ယွင်ၼၼ်ႉ ႁႂ်ႈမၼ်းတဵမ်သေၵမ်း။ သမ်ႉသူးတွင်းၸိူင်ႉၼၼ်ထႅင်ႈၼႃႇ။ လိူဝ်ၼၼ်ႉ ပဵၼ်ၽဝၸၢတ်ႈလႂ်ပၢၼ်လႂ်သေၵေႃႈ ဢၼ်ပဵၼ်လုၵ်ႈလၢင်းၼၢင်းမေး လုၵ်ႈၸၢင်ႈ လုၵ်ႈၸၢႆး လုၵ်ႈပႂ်ႉၸိူဝ်းၼႆႉၵေႃႈ ၵိူတ်ႇမႃးၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈၶိုၼ်းၵိူတ်ႇမႃး ႁူပ်ႉထူပ်းၺႃးၵၼ်သေၵမ်း။ မေးၵေႃႈႁႂ်ႈပဵၼ်မေးၵေႃႉၼႆႉဝႃႈ၊ လုၵ်ႈၸၢႆးၵေႃႈပဵၼ်လုၵ်ႈၸၢႆးၵေႃႉၼႆႉ၊ လုၵ်ႈပႂ်ႉၵေႃႈပဵၼ်လုၵ်ႈပႂ်ႉၵေႃႉၼႆႉ၊ လုၵ်ႈၸၢင်ႈၵေႃႈပဵၼ်လုၵ်ႈၸၢင်ႈၵေႃႉၼႆႉ သမ်ႉသူးတွင်းၸိူင်ႉၼႆထႅင်ႈၵၼ်ဝႃႈၼႃႇ။ ႁဵတ်းၼၼ်သေယဝ်ႉ ၽူဝ်မၼ်းၼၢႆးသထေးၼၼ်ႉ ဢဝ်လူႇ ၵမ်းပဵၼ်ဢၼ်ပဵၼ်မေးမၼ်းၼၢႆးသထေးၼၼ်ႉႁၼ်ၼႃႇ။ မေးမၼ်းၼၢႆးသထေးႁၼ် တႄႉၵေႃႈ ဢူဝ်း ၶၼၢတ်ႈၽူဝ်ယင်းဢဝ်လူႇဢဝ်တၢၼ်းလႆႈ ႁဝ်းၵေႃႈဢဝ်လူႇဢဝ်တၢၼ်းလႆႈၵႃႈ တင်းၽူဝ်ယင်းဢမ်ႇၵိၼ် သမ်ႉၶွႆၵၼ်ဝႃႈၼႆၼႃႇ။ ဢီႈဢႃးမႆႈတၵႃႇၶဝ်ဝႃႈၼေႃႈ ႁၼ်ၽူဝ်လူႇၽူဝ်တၢၼ်း မေးသမ်ႉၶွႆ မၼ်းမီးလူး ၵူၼ်းႁဝ်းပေႃးမီးၸေႇတၼႃႇၼႃႇ ၽူဝ်လႆႈလူႇလႆႈတၢၼ်း ၽူဝ်လီၵေႃႈ ႁႂ်ႈမေးလႆႈလီၸွမ်းၼၼ်ႉၵႃႈ ၼႆၵေႃႈ မေးမၼ်းၵေႃႈ ၶွႆသေတႄႉ ယုၵ်ႉဢဝ်ၶဝ်ႈဢၼ်မၼ်းတေၵိၼ်ၼၼ်ႉ သႂ်ႇၼႂ်းသပိတ်ႉ ၼႂ်းၸဝ်ႈပၸ်ႉၸေႇၵပုတ်ႉထႃႉ ဢဝ်လူႇတၢၼ်းပႆတႄႉမူတ်းဝႃႈ။ မၼ်းလူႇတၢၼ်းယဝ်ႉ မၼ်းသမ်ႉယွၼ်းသူး ယွၼ်းသူးဝႃႈ ဢေႃႈ တီႈၶႃႈ လွင်ႈဢၼ်ပေဢိုပ်းယၢၵ်ႈ လူင်ၸိူဝ်းၼၼ်ႉ ၵိူတ်ႇမႃး ၽဝၸၢတ်ႈပၢၼ်လႂ်ၵေႃႈ ယႃႇပေႁႂ်ႈလႆႈထူပ်း ယႃႇလႆႈၺႃးသေၵမ်းတီႈၶႃႈ။ ၼႆဝႃႈ သူးတွင်းမၼ်းၼႃႇ လွင်ႈပေဢိုပ်းယၢၵ်ႈၼၼ်ႉ ၵုသူဝ်ႇတၢင်းလီ တီႈၶႃႈႁဝ်းၶႃႈလႆႈတၢၼ်းၼႃႇ သင်ၶႃႈလႆႈဢဝ်မေႃႈၶဝ်ႈ လႆႈတမ်းတီႈပၢၵ်ႇၼႃႈသေ လႆႈၵွၼ်ႇလဵင်ႉၵူၼ်းဢၼ်ယူႇၼႂ်းၵုၼ်ၸမ်ႇပူႇရိပႃႇ တင်းသဵင်ႈၼႆႉ ၶႅၼ်းတေႃႈယႃႇႁႂ်ႈမၼ်းသဵင်ႈ မၼ်းမူတ်းသေၵမ်းၶႃႈ။ ၼႆႉ လၵ်းလၢႆးဝႆႉ ၵႂၢမ်းသူးတွင်းမၼ်းၼႃႇ။ လိူဝ်ၼၼ်ႉ ၵိူတ်ႇမႃး ၽဝၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈလႆႈယူႇလူၺ်ႈ ယူႇလူၺ်ႈၽႂ် ယူႇလူၺ်ႈၵၼ် ဢၼ်ပဵၼ် ႁႂ်ႈပဵၼ်ၽူဝ်ၵေႃႉၼႆႉ သမ်ႉမႃးလႆႈထႅင်ႈၵၼ်ဝႃႈ ထႅင်ႈသူးတွင်း ႁႂ်ႈလႆႈပဵၼ်ၽူႈၸၢႆး လႆႈမၵ်ႉၺၢၼ်ႇ ပုၺ်ႇၺၢၼ်ႇ ႁႂ်ႈတေလႆႈယူႇၼေႃႈ။ ဢၼ်ၼႆႉၵေႃႈ သမ်ႇသရႃႇၼႆႉၵေႃႈ လီၵူဝ်ဝႆႉၵေႃႈ ၵေႃႈၶိုၼ်းပဵၼ်ၽူဝ်ၶိင်းသထေးၼႆႉၶိုၼ်း၊ လုၵ်ႈၵေႃႈ ပဵၼ်လုၵ်ႈၸၢႆးၶႃႈၵေႃႉၼႆႉၶိုၼ်း၊ လုၵ်ႈပႂ်ႉၵေႃႈ ႁဝ်းပဵၼ်လုၵ်ႈပႂ်ႉၵေႃႉၼႆႉ ႁဝ်းမႃးၼႆထႅင်ႈ၊ လုၵ်ႈၸၢင်ႈၵေႃႈ ႁဝ်းပဵၼ်လုၵ်ႈၸၢင်ႈၵေႃႉၼႆႉ သမ်ႉမႃးၼႆထႅင်ႈ။ ၵၢၼ်ယွၼ်းသူးၼႆႉၵေႃႈ တၵႃႇၶဝ်ၼႃႇ ၵေႃႈ ဢိၵ်ႇယၢင်ႇဝႆႉၵေႃႈ ၼႆႉပဵၼ်ၼၢႆးသထေးလူင် ႁႂ်ႈလူတၢၼ်း။ ၵွပ်ႈပိူဝ်ႈၼၼ်ၼႆႉ ၶၢဝ်းယၢမ်း 4 မူင်း 52 ၼႃးထီးလႄႈၼေႃႈ၊ 52 မၼ်းၼႆႉလႄႈ ၵွပ်ႈပိူဝ်ႈၼၼ် ၵႃႈၶုၼ်ၼၢင်းယိင်းၸၢႆးတင်းလၢႆ ၼိုင်ႈ သိုၵ်းပိုၼ်းသတၵ သထေးမိၼ်းၼႆႉၵေႃႈ လႆႈႁဵတ်းတဵမ်သုတ်းလႆႈၼႃႇ၊ ပေႃးဝႃႈတၢင်းၵိုတ်းထႅင်ႈယၢဝ်းယူႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈဝၼ်းၸၼ်ၼႃႈၼႆႉ ဝႃႈသေ တၵႃႇၸွင်ႇၵွႆႈႁူပ်ႉထူပ်းၺႃးၵၼ်ထႅင်ႈၵမ်းၼိုင်ႈ။ ၵေႃႈ လွင်ႈသိုၵ်းပိုၼ်းဢၼ်ၼႆႉ လွင်ႈၼၢႆးသထေး ဢဝ်လူဢဝ်တၢၼ်းယဝ်ႉ လုၵ်ႈၸၢႆးမၼ်း တေႁတ်းလူႁတ်းတၢၼ်း ဢမ်ႇႁတ်းလူႁတ်းတၢၼ်း၊ ႁိုဝ်ဝႃႈ လုၵ်ႈပႂ်ႉမၼ်း တေႁတ်းလူ ႁိုဝ်ဝႃႈ ဢမ်ႇႁတ်းလူ၊ လုၵ်ႈၸၢင်ႈမၼ်း ၸွင်ႇတေႁတ်းလူၸွမ်းမႃးၼႆ တေတၵႃႇၶဝ် ပႂ်ႉတူၺ်းထႅင်ႈယဝ်ႉ မီးယူႇထႅင်ႈ ပႂ်ႉထွမ်ႇပႂ်ႉငိၼ်းထႅင်ႈ ပႂ်ႉပႂ်ႉထႅင်ႈ ဝၼ်းၸၼ်ၼႃႈၼႃႇ ၵိုတ်းယူႇထႅင်ႈ သၢမ်ၵေႃႉ ၶဝ်ၸိူဝ်းၼၼ်ႉ တေႁတ်းလူႁတ်းတၢၼ်းၸွမ်း ဢမ်ႇႁတ်းလူႁတ်းတၢၼ်း ပုၵ်ႉၵူဝ်ႇသူတေႃႇၵွင်း ၶဝ်ၸဝ်ႈလႆႈထူပ်းၺႃး ၶၢဝ်းယၢမ်းလီၼၼ်ႉၼႆႉ ၸွင်ႇမၼ်းတေမိူၼ် ပၢၼ်ဝႃႈသေတၵႃႇၼႆၼၼ်ႉၵေႃႈ ပႂ်ႉထွမ်ႇငိၼ်းၵၼ်ၼေႃႈ။ ယွၼ်ႉဝႃႈ ၶၢဝ်းယၢမ်း 53 မိၼိတ်ႉတႄႉ တင်းမူတ်းတင်းၸဝ်ႈၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ထၢင်ႇဝႃႈ မီးတင်းပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ် ပႂ်ႉပႂ်ႉ လႆႈထွမ်ႇလႆႈငိၼ်း ၼမ်ႉထမ်းၵႂၢမ်းသွၼ် တင်းၽႃႇသႃႇတၢင်းတႆးႁဝ်းယူႇ သင်ဝႃႈမၼ်းမီး တင်းပီႈၼွင်ႉတႆးႁဝ်းတင်းလၢႆၵေႃႈလီ တင်းၵဵင်းႁၢႆး ဝဵင်းပႃႇပဝ်ႉၵေႃႈလီ ၵဵင်းမႆႇ လမ်းပုၼ်း လမ်းပၢင်း မႄႈႁွင်ႈသွၼ် တီႈလႂ်တီႈၼိုင်ႈၵေႃႈလီၼေႃႈ။ တီႈပေႃးထွမ်ႇလၢႆးၵၢၼ် ၽႃႇသႃႇၵႂၢမ်းတႆးႁဝ်း မီးယူႇၶႃႈ မုၼ်ၸၢင်းၼႆႉ ထူဝ်းမႃးပၼ်ႁႅင်းၸႂ်ၵေႃႈလႆႈ တီႈပိူဝ်းထူဝ်းမုၼ်ၸၢင်းၸဝ်ႈ ပိူဝ်းထွမ်ႇဝႆႉၼေႃႈ။ မုၼ်ၸၢင်းတေလၢတ်ႈၵမ်းလဵဝ် 0627574529။ ဢၼ်ၼႆႉပဵၼ်ပိူဝ်းထူဝ်းၶွင်မုၼ်ၸၢင်းၸဝ်ႈ။ သင်ဝႃႈမီးပေႃႈမႄႈတၵႃႇၶဝ် လႆႈထွမ်ႇငိၼ်းၵၼ်ယူႇၼႆၵေႃႈ ထူဝ်းမႃးပၼ်ဢဵၼ်ပၼ်ႁႅင်း။ မုၼ်ၸၢင်းၸဝ်ႈတေႁပ်ႉႁႂ်ႈသၵ်း သွင်သၢႆသၢမ်သၢႆ မွၵ်ႈၵႃႈၼၼ်ႉၼႃႇ။ ပေႃးဝႃႈၶၢဝ်းယၢမ်းၵေႃႈ 5 မူင်း 10 မူင်း ပႆ 55 ၼႃးထီးလႄႈ ၵွပ်ႈပိူဝ်ႈၼၼ် တေဢွၵ်ႇၵွၼ်ႇလၢႆးၵၢၼ် သင်ဝႃႈ ထူဝ်းမႃးလႄႈၼေႃႈ ပဵၼ်တၵႃႇတၢင်းလႂ်ၵေႃႈမူႇၼေႃႈ။ ႁႄႇလူဝ်ႇ ႁႄႇလူဝ်ႇ ထူဝ်းမႃးတၢင်းလႂ် မႄႈဢွၵ်ႇ မႂ်ႇသုင်။ တၢင်းမိူင်းၽၢင်ၼေႃႈ။ မႄႈဢွၵ်ႇၸိုဝ်ႈသင်ၵေႃႈ ၽႂ်ၵေႃႈၼႃႇ။ မႄႈၶမ်း မိူင်းၽၢင်ၼေႃႈ။ ႁူၺ်ႈသၢႆ မိူင်းၽၢင်။ ႁူဝ်ၽၢႆ မိူင်းၽၢင်ဢႃႈ။ ၸွင်ႇလႆႈငိၼ်းၸႅင်ႈလႅင်းလီတၢင်းၼၼ်ႉ။ ထွမ်ႇမႃးလၢႆပီႁိုင်မိူၼ်ၵၼ်ၼေႃႈ။ လီ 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 မႄႈဢွၵ်ႇမုၼ်သၢင်ႈၵေႃႈ ၵမ်ႇလင်လႆႈမႃးဢွၵ်ႇ လၢႆဝၼ်းၸၼ်ၼႆႉၼႃႇ သွင်သၢမ်ဝၼ်းၸၼ် ၸၼ်ပူၼ်ႉၼႆႉ သမ်ႉ သမ်ႉလိုမ်းပႅတ်ႈႁေ မုၼ်သၢင်ႈၵေႃႈ ၵမ်ႈပူၼ်ႉႁဵတ်းၵၢၼ် ၵၢၼ်တေႃႇၼေႃႈ။ ငိၼ်း သႃႇထု သႃႇထု ယိၼ်းၸူမ်းမႄႈဢွၵ်ႇပုၼ်ႉၼၼ်ႉၼေႃႈ။ မႄႈၶမ်းမိူင်းၽၢင် ႁူဝ်ၽၢႆ သႃႇထု သႃႇထု။ ယိၼ်းၸူမ်း ယိၼ်းၸူမ်း ဢႃႇယုလီၵိၼ်ဝၢၼ် ပုၼ်ႉၼၼ်ႉၵေႃႈၼႆၼေႃႈ။ မႂ်ႇသုင် မႂ်ႇသုင် မႄႈဢွၵ်ႇ မႂ်ႇသုင်။ လဵဝ်ၼႆႉ ထူဝ်းသၢႆၶဝ်ႈမႃးထႅင်ႈယူႇ။ မႄႈဢွၵ်ႇဝၢင်းၵမ်းၼေႃႈ။ မႂ်ႇသုင် မႂ်ႇသုင်။ တၵႃႇၶဝ်တင်းလၢႆၵေႃႈ မၼ်းမီး ထူဝ်းၶဝ်ႈမႃးထႅင်ႈသၢႆလႄႈၼေႃႈ။ တင်းလၢႆၵေႃႈ မိူဝ်ႈၵႆႈၼႆႉ တင်း မႂ်ႇသုင် မႄႈဢွၵ်ႇ ႁိုဝ်ဝႃႈ ပေႃႈဢွၵ်ႇ။ မႂ်ႇသုင် တင်းၼႆႉ ၼႆႉ ထူဝ်းမႃးတင်းလၢႆ။ မႄႈၼႅင်ၼေႃႈ။ ပဵၼ်ၵူၼ်းမိူင်း ႁိုဝ်ဝႃႈ ၵူၼ်းတႆးႁဝ်း။ ပီႈၼွင်ႉၵူၼ်းတႆးၵၼ်ၼေႃႈ။ လီ လီ ယိၼ်းၸူမ်း ယိၼ်းၸူမ်း။ ယူႇတီႈလႂ်ၵေႃႈ မႄႈဢွၵ်ႇ။ ပေႃးဝႃႈလႆႈဢွၵ်ႇၶဝ်ႈယၢမ်း မႂ်ႇသုင် မႂ်ႇသုင် သႃႇထု သႃႇထု။ ၼႆႉၵေႃႈ ယိၼ်းႁူမ်ယိၼ်းၸူမ်း ၸွမ်းၸဝ်ႈတႃႇၼ ႁဝ်းၶဝ်တင်းလၢႆၼႃႇ တီႈထူဝ်းမႃး ပၼ်ဢဵၼ်ပၼ်ႁႅင်း လၢႆတီႈလၢႆတၢင်း ၵေႃႈတင်းမႄႈၶမ်း တင်းမိူင်းၽၢင်ႁူဝ်ၽၢႆ တင်းမိူဝ်ႈၵႆႈၼႆႉ ထူဝ်းမႃးၼႆႉၵေႃႈ ဢမ်ႇပေႃးၶႂ်ႈလႆႈငိၼ်းသဵင်လီလီတႄႉတႄႉၼႃႇ ၵေႃႈပဵၼ်ယၢင်ႇၼေႃႈ။ ယိၼ်းႁူမ်ယိၼ်းၸူမ်း ၸွမ်းပေႃႈမႄႈဢွၵ်ႇတၵႃႇ ၵူၼ်းၼၢင်းယိင်းၸၢႆးတင်းလၢႆႁဝ်းၶဝ် လႄႈ ပေႃးမီးၵေႃႈ ထူဝ်းမႃးထႅင်ႈမွၵ်ႈသၢႆၼိုင်ႈ ၵေႃႈမႃးသၢင်ႈတီႈႁဝ်းထႅင်ႈသၢႆၼိုင်ႈၵေႃႈ တေဝႆႉဝၢင်း လႆႈ ၽြႃးၸၢၼ်ႇတၵႃႇၶဝ် မိူဝ်းၵႂႃႇၵွၼ်ႇၼႃႇ။ သင်ဝႃႈမီးၶဝ်ႈမႃးၵေႃႈ တေႁပ်ႉထႅင်ႈသၢႆလဵဝ်ၼေႃႈ။ ၶဝ်ႈမႃးထႅင်ႈသၢႆလႃႈ။ မႂ်ႇသုင်မႄႈဢွၵ်ႇ။ ဢေႃႈ တၢင်းမႄႈဝၢင်းၵႃႈ ထူဝ်းမႃးတၢင်းလႂ်ႁူႉၼေႃႈ။ ဢူဝ်ႈ ၽၢႆႇမႄႈဝၢင်းၼေႃႈ မႄႈဢွၵ်ႇၵေႃႈ ယိၼ်းၸႅင်ႈလႅင်းယူႇၼေႃႈ မႄႈဢွၵ်ႇၼေႃႈ။ ဝၼ်းၸၼ်ပူၼ်ႉၼႆႉ ဢမ်ႇလႆႈဢွၵ်ႇ လိုမ်းပႅတ်ႈ ၵႂႃႇတေႃႇလႃႈ။ ဢေႃႈ မိူဝ်ႈဝႃးၼႆႉ တင်းမုၼ်ၸၢင်းၶဝ်ၼႆႉ သမ်ႉထိုင် သမ်ႉလႆႈၵႂႃႇ ဢမ်ႇထိုင်ၵၼ် တီႈၵေႃႈၸမ်ၵၼ်ယူႇၵွၼ်ႇၼႃႇ ဢမ်ႇထိုင်ၵၼ်။ လႆႈငိၼ်းသဵင် ယၢင်ႇယူႇ မၢၵ်ႇတႅၵ်ႇယူႇ တိုင်ႉတိုင်ႉတၢင်ႉတၢင်ႉယူႇၵေႃႈ မႄႈဢွၵ်ႇၵေႃႈ ယူႇလီၵိၼ်ဝၢၼ်ယူႇၼေႃႈ။ ၼိုင်ႈၶဝ်ႈသုၵ်းၵေႃႈယူႇ ႁဵတ်းတီႈသုၵ်းၼႃႇ ပေႃးသဵင်မႄႈဢွၵ်ႇ ဢမ်ႇလႆႈငိၼ်းၼႃႇ သဵင်ယဵၼ်ၵၼ်ၼႃႇ။ ယိၼ်းႁူမ်ယိၼ်းၸူမ်းၼေႃႈ မႄႈဢွၵ်ႇၶဝ် တင်းႁူဝ်ၽၢႆ တင်း တင်းယၢင်ႇၵေႃႈလီၼေႃႈ လၢႆတီႈလၢႆတၢင်း တီႈလႆႈသူင်ႇမႃး ပေႃးဝႃႈၶၢဝ်းယၢမ်းၵေႃႈ ၸပ်းၸူးၸဵင်ႇၵႃႇယဵၼ်ၵေႃႈ